ပီၶရိတ်ႉ 2026 လိူၼ်ၾႅပ်ႉဝႃႇရီႇ လႆႈမႃး 9 ဝၼ်းၼႆႉ တမ်ႈတီႈ ၵျွင်းဝိပသ်သၼႃႇၸုမ်ႇမိူင်း တီႈဝဵင်းၵႃလိ ႁဝ်းၸဝ်ႈၶဝ် လႆႈမႃးပိုတ်ႇၽီပၢင်တြႃး ၶဝ်ႈတင်း 10 ဝၼ်း ဝႃႈၸိူင်ႉၼႆ ၶမ်ႈၼႆႉ တႃႇတေမႃး မဵတ်ႉတႃႇတြႃးပၼ် ယေႃးၵီႇၶိင်းၼၢင်းယိင်းၸၢႆးၶဝ် ၶမ်ႈၼႆႉၼႆ ႁူဝ်ၶေႃႈတြႃးႁဝ်း သႂ်ႇၸိုဝ်ႈဝႃႈ လၢႆးတေႃႇသူႈတြႃးၼႆႉ လၢႆးသင်ၵေႃႈ ႁဝ်းတေလႆႈႁဵတ်းႁိုဝ်ၼေႃႈ တေႃႇသူႈၵၼ်တင်း ဢၼ်ႁဝ်းမႃးႁဵတ်းၵၢၼ်တြႃး ဝိပသ်သၼႃႇၼႆႉ ပေႃးႁဝ်းမႃးၶဝ်ႈၵၢၼ်မၼ်းယဝ်ႉၵေႃႈ လႆႈမႃးယူႇၼႂ်းၶႂၢင်ပၢင်တြႃးၼႆႉၼႆ ႁဝ်းတေလႆႈထူပ်း ဢၼ်ႁဝ်းပႆႇယၢမ်ႈႁဵတ်း ပႆႇယၢမ်ႈသၢင်ႈ ပႆႇယၢမ်ႈမႃးယိူၼ်ႉၵၼ် ၶၼ်ႇထီႇၼၼ်ႉၼႆ ႁဝ်းၵေႃႈတေလႆႈတေႃႇသူႈတူၺ်း ၵၢၼ်မၢင်မဵဝ်း မၢင်မဵဝ်းၼႆႉ မၼ်းဢမ်ႇယဝ်ႉတီႈႁဝ်းလုၵ်ႉပၢႆႈ ၸွင်ႇတေယဝ်ႉဢႃႈ။ ၵၢၼ်မၢင်မဵဝ်းၼႆႉ ႁဝ်းပၢႆႈပႅတ်ႈၼႆ မၼ်းဢမ်ႇယဝ်ႉၵၢၼ်။ ၽြႃးပဵၼ်ၸဝ်ႈၵေႃႈဝႃႈ ၵၢၼ်မၢင်မဵဝ်းၼႆႉ ၵွမ်ႉၵုမ်ႇပၢႆႈယူႇတိၵ်းတိၵ်းၼႆႉ မၼ်းၸိုဝ်ႈလၢႆးၵႄႈလိတ်ႈ ပၼ်ႁႃပျႅတ်ႉသၼႃႇဝႃႈ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ မိူဝ်ႈၽြႃးပဵၼ်ၸဝ်ႈ ၽႅဝ်မႃးတီႈမိူင်းၵေႃးသမ်ႇပီႇၼၼ်ႉ ၼၢင်းမႃႇၵၼ်ႇတီႇၼႆႉ မၼ်းလႆႈၸဵပ်းၸႂ်တေႃႇၽြႃးပဵၼ်ၸဝ်ႈႁဝ်း။ ဢူႈမၼ်း မႄႈမၼ်းၼႆႉ ဝႃႈလုၵ်ႈယိင်းမၼ်းႁၢင်ႈလီၼႃႇ ပိူၼ်ႈမႃးယွၼ်းၵေႃႈ ဢူႈမၼ်းၼႆႉ ဢၼ်ပဵၼ်မႃႇၵၼ်ႇတီႇ ဢူႈမၼ်းဝႃႈၼႆ ဢမ်ႇပၼ်လႆႈ လုၵ်ႈယိင်းၶဝ်ၼႆႉ ႁၢင်ႈလီၼႃႇ ပေႃးဢမ်ႇၺႃး မႁႃႇပုရိသ ၵူၼ်းၸၢႆး ဢိင်ႇၵႃႇလၵ်ႉၶၼႃႇ တဵမ်ထူၼ်ႈ လၵ်ႉၶၼႃႇ 32 တဵမ်ထူၼ်ႈၼၼ်ႉၵေႃႈ ဢဝ်ႁဵတ်းလုၵ်ႈၶူၺ်ၵေႃႈလႆႈၼႆ။ ၽြႃးပဵၼ်ၸဝ်ႈၵေႃႈ ႁၼ်ထိုင်ဝႃႈ တေလႆႈမိူဝ်းၶျွတ်ႈ ပေႃႈမႄႈၼၢင်းမႃႇၵၼ်ႇတီႇၼႆႉၼႆလႄႈ ၽြႃးပဵၼ်ၸဝ်ႈၽႅဝ်မႃး တီႈမိူင်းၶဝ်ဢေႃႈ။ ပေႃးဢၼ်ၼၼ်ႉၵေႃႈ ပုင်ႇၼႃးၼႆႉ ၵေႃႈပဵၼ်ဢူႈၼၢင်းမႃႇၵၼ်ႇတီႇၶဝ်ၼႆႉ ႁၼ်ၽြႃးပဵၼ်ၸဝ်ႈ ပေႃးႁၼ်ယဝ်ႉၵေႃႈ မၼ်းဝႃႈ ဢေႃႈ ၸဝ်ႈရႁၢၼ်းပႃးၼႆႉ ဢိင်ႇၵႃႇလၵ်ႉၶၼႃႇမၼ်း ပၵ်းပိူင်လၵ်ႉၶၼႃႇဢွၼ်ႇလူင် 32 ၼႆႉ တဵမ်ထူၼ်ႈမူတ်းလူင်ၼႆ ၵေႃႉၼႆႉယဝ်ႉ။ ၵိုင်ႇလီဢဝ်ႁဵတ်းလုၵ်ႈၶူၺ်ၵဝ်ၼႆ ဢၢၼ်းဢဝ်ၽြႃးႁဵတ်းလုၵ်ႈၶူၺ်ဝႆႉ ဢၢၼ်းဢဝ်ႁဵတ်းလုၵ်ႈၶူၺ်။ မၼ်းၵေႃႈလႅၼ်ႈလူင်းမိူဝ်း ၽြႃးၵႂႃႇပၢင်းၸဝ်ႈၶႃႈ ၵိုတ်းဝႆႉၵႃႈၼႆႈၵမ်းၶႃႈ။ ၶႃႈ ပေႃးၵိုတ်းဝႆႉၵႃႈၼႆႈၵမ်း ၽြႃးပဵၼ်ၸဝ်ႈၵေႃႈ ၵိုတ်းဢမ်ႇမီးလွင်ႈတၢင်းမၼ်းၼႃႇ။ မၼ်းၵေႃႈမိူဝ်းႁွင်ႉလုၵ်ႈယိင်းမၼ်းတင်း ၼၢႆးလူင်မႃး ႁႅင်းႁႅင်းၼႆ ႁၢင်ႈၶိူင်ႈႁၢင်ႈၽၢင်ၼႆ ႁဝ်းႁၼ်လုၵ်ႈၶူၺ်ႁဝ်းၼႆဝႃႈႁေ ႁၼ်ၽႂ် ႁဝ်းႁၼ်လုၵ်ႈၶူၺ်ႁဝ်းၵူၺ်းဢေႃႈၼႆဝႃႈ ၸႂ်ႈဝႃႈၼႆ ၸႂ်ႈဢေႃႈၼႆ ၶႃႈမႄႈလုၵ်ႈၵေႃႈ ၸူမ်းသိူဝ်း ႁၢင်ႈၶိူင်ႈႁၢင်ႈၽၢင်ဢေႃႈ ဢွၼ်လုၵ်ႈယိင်းၶဝ်မိူဝ်း ၽိူဝ်ႇမိူဝ်းၽႅဝ်တီႈၼၼ်ႈၼႆ တီႈဢၼ်ပၢင်းၽြႃးပဵၼ်ၸဝ်ႈ ၸုၵ်းဝႆႉၼၼ်ႉၼႆ ဢမ်ႇႁၼ်ၽြႃးဢႃႈ။ ပေႃးဢမ်ႇႁၼ်ၽြႃးၼႆ သမ်ႉႁၼ်သင်ၼႆ မိူဝ်ႈၵႆႈမီးယူႇၵႃႈၼႆႈၼႆဢေႃႈ။ ဢၢႆႈလုၵ်ႈၶူၺ်ဢၼ်ၼႆႉ ပႆလႄႈၼႆ ၼႆဝႃႈ ႁင်းၸုၵ်းၵႂႃႇၵႃႈၼႆႈၼႆ ၽိူဝ်ႇတူၺ်းၼႆ ႁၼ်ႁွႆးၽႃႇတိၼ်ၽြႃး ႁၼ်သင် ႁၼ်ပႃႇတၼႃႇ ႁၼ်ႁွႆးၽႃႇတိၼ်ၽြႃးပဵၼ်ၸဝ်ႈၼႆႉ ၼႆႉပဵၼ်ႁွႆးတိၼ်ၼႆႉ ၼၢႆးၼႆႉမႃးတူၺ်းလူး ၼႆဝႃႈ။ ၼၢႆးပုၼ်ႇၼႃးၵေႃႈ ၵႂႃႇတူၺ်းဢႃႈ။ ဢေႃႈ ၼႆႉႁႃႉ ႁွႆးၽႃႇတိၼ်ၼၼ်ႉ သူဝႃႈတေပဵၼ်ႁွႆးၽႃႇတိၼ်လုၵ်ႈၶူၺ်ႁဝ်းၼၼ်ႉ။ ၼၢႆးပုၼ်ႇၼႃးၵေႃႈ လဵပ်ႈတူၺ်းၽႃႇတိၼ် တီႈတဵင်ႈ ၽႃႇတိၼ်ၽြႃးပဵၼ်ၸဝ်ႈၼႆႉ ပေႃးဢဝ်ၼႂ်းလိၵ်ႈၼႂ်းထမ်းဝႃႈႁႄႉ ၽြႃးပဵၼ်ၸဝ်ႈယဵပ်ႇၼိူဝ်လိၼ်ၼၼ်ႉၼႆ ယဵပ်ႇၺႃးၼိူဝ်ၽုၼ်ႇမုၵ်ႉၵႅဝ်ႈ ယဵပ်ႇၺႃးၼိူဝ်လိၼ်ဢူၼ်ႈၵႅဝ်ႈ ႁွႆးၽႃႇတိၼ်ၽြႃးပဵၼ်ၸဝ်ႈၵိုတ်းဝႆႉယူႇ။ ၵူၺ်းၵႃႈ ၵိုတ်းဝႆႉၵေႃႈ မၼ်းၶၢမ်ႇႁိုင် ယူႇၵမ်းမႃးၵေႃႈ ႁွႆးၽႃႇတိၼ်ၼၼ်ႉ ၶိုၼ်းႁၢႆပႅတ်ႈဝႃႈ။ ႁဵတ်းသင်လႄႈ သမ်ႉဢဝ်ႁၢႆပႅတ်ႈၼႆ ပေႃးဢမ်ႇဢဝ်ႁၢႆပႅတ်ႈၼႆ မၼ်းတေၵိုတ်းဝႆႉၼႆၵေႃႈ ၵူဝ်ပိူၼ်ႈမႃးယဵပ်ႇၺႃးႁေ ၵူဝ်လႆႈပဵၼ်ဢၵုသူဝ်ႇၼႆလႄႈ ၽြႃးပဵၼ်ၸဝ်ႈ တိၵ်ႉထၢၼ်ႇၼႆ ႁွႆးၽႃႇတိၼ်ၼႆႉ ပေႃးၵႂႃႇယဝ်ႉၵေႃႈ မၼ်းႁၢႆပႅတ်ႈဢေႃႈ ဝႃႈၸိူင်ႉၼႆ။ ဢၼ်ၼႆႉတႄႉ ၽြႃးပဵၼ်ၸဝ်ႈ တင်ႈၸႂ်ၶႂ်ႈႁႂ်ႈပုင်ႇၼႃး သွင်ၵေႃႉၽူဝ်မေးၼႆႉ မႃးႁၼ် တေလႆႈၶျွတ်ႈတြႃးပၼ်ၶဝ်ၼႆလႄႈ ဝႆႉပၼ်ႁွႆးၽႃႇတိၼ်ၼႆႉ ၼၢႆးပုင်ႇၼႃးၼႆႉၵေႃႈ လဵပ်ႈတူၺ်း ပေႃးတူၺ်းလီလီငၢမ်းငၢမ်း မၼ်းဢမ်ႇမေႃပေႇတၢင်ႇဢႃႈ ၼၢႆးၼႆႉ။ ၶိင်းၼႆႉ ၶိင်းၼႆႉ သူမႃးတူၺ်းလီလီလူး ႁွႆးၽႃႇတိၼ်ၼႆႉ မၼ်းပဵၼ်လႆႈလုၵ်ႈၶူၺ်ႁဝ်း ဝႃႈၸိူင်ႉၼႆၵမ်းလဵဝ်ဢေႃႈ။ ပေႇတၢင်ႇၶႅၼ်ႇဢေႃႈ။ ႁဵတ်းမႃးဝႃႈၸိူင်ႉၼႆ ၼၢႆးၼႆႉ သူတူၺ်းလေႃႇၼႆဝႃႈ ႁွႆးၽႃႇတိၼ်ၼႆႉ မၼ်းပဵင်းဝႆႉ မိူၼ်ၼႃႈၵွင် မိူၼ်ၼႃႈၵွင်ဝႃႈႁေ မိူၼ်ၼင်ႇ ၵူၼ်းၼၼ်ႉ ၽႃႇတိၼ်မိူၼ်ၼႃႈၵွင်ၼႆႉ ၶဝ်ဢမ်ႇမီးၵိလေႇသႃႇ သူဢမ်ႇယၢမ်ႈႁဵတ်းမႃးႁိုဝ်လႃႇ ၼႂ်းပေႇတၢင်ႇသူၼၼ်ႉ။ ပေႃးၵူၼ်းၼႆႉ ပေႃးမႃးတူၺ်းႁွႆးၽႃႇတိၼ်ၶဝ်လုၵ်း ပေႃးၼႆဝႃႈ ႁွႆးသူၼ်ႈတိၼ်ၶဝ်လုၵ်း ႁွႆးသင်လုၵ်း။ ပေႃးၶဝ်ပႆတၢင်း ဢဝ်သူၼ်ႈတိၼ်ၶဝ်လုၵ်းၵႂႃႇၼၼ်ႉ ၵူၼ်းမဵဝ်းၼၼ်ႉ တေႃးသယႂ်ႇဝႃႈႁေ ယင်းယႂ်ႇ။ ယေႃးၵီႇၶဝ် ယၢမ်ႈဢွၵ်ႇတေႃးသ ဢမ်ႇၸႂ်ႈ မိူဝ်ႈၵွၼ်ႇၼႆႉ။ ပေႃးဢွၵ်ႇတေႃးသၼႆ ၸွင်ႇၸိုပ်ႈ ၸွင်ႇတိုပ်ႉတိၼ် ၸွင်ႇဢဝ်သူၼ်ႈတိၼ်ၼွၵ်ႈ။ ပေႃးၵူၼ်းတေႃးသယႂ်ႇၼႆ ၶဝ်ပႆတၢင်း ဢဝ်သူၼ်ႈတိၼ်ၶဝ် တမ်းဢၼ်တၢင်းၼၼ်ႉ တေႃးသယႂ်ႇဝႃႈ ၼႆႉ။ သူတူၺ်း သူၼ်ႈတိၼ်ၵေႃႈဢမ်ႇလွၵ်း။ ၵူၼ်းဢၼ်လေႃးၽယႂ်ႇၼႆႉ သမ်ႉပၢႆတိၼ်ၶဝ်လွၵ်းဝႃႈႁေ ယင်းလွၵ်း။ ၶဝ်ပႆၼႆႉ ဢဝ်ပၢႆတိၼ်ၶဝ်ၼၼ်ႉ တမ်းဢၼ်တၢင်းၼႆႉ ပဵၼ်ဢဝ်တေႃးသ လေႃးၽၼႆႉယႂ်ႇဝႃႈ။ ၵူၼ်းဢၼ်မေႃးႁယႂ်ႇၼႆႉသမ်ႉ ၵၢင်တိၼ်ၶဝ်ၼႆႉ ၵၢင်ၽႃႇတိၼ်ၶဝ်ၼႆႉ လွၵ်းဝႆႉဝႃႈ။ ၵႃႈလႂ်ၶဝ်လွၵ်း။ ၼႆႉမေႃးႁယႂ်ႇၼႆႉ ပဵၼ်ဢၼ်ၼႆႉ ၼႆဝႃႈ။ တႄႇဝႃႈ ဢၼ်ၼႆႉ သူႁၼ်ၼႆႉ မၼ်းပဵၼ်ၵူၼ်းႁိုဝ်ၼႃႇ၊ ပဵၼ်ၸိူင်ႉႁိုဝ်၊ ပဵၼ်ရႁၢၼ်းၼႃႇ။ ပေႃးပဵၼ်ရႁၢၼ်းတႄႉ မၼ်းပဵၼ်ၽြႃးၵူၺ်းသူ မၼ်းပဵၼ်လႆႈလုၵ်ႈၶူၺ်ႁဝ်း။ ဢၼ်ၼႆႉၼႆႉ မၼ်းမႃး ဝႃႈတႂ်ႈဝႃႈၼိူဝ် ႁႃပေႃးႁၼ်ဢၼ်ၼႆႉ မၼ်းၼၼ်ႉမီးယူႇ ၵူၼ်းမႃးၼႆႉ။ ဢေႃႈ ၼႆႉ မီးယူႇႁိမ်းတူၼ်ႈမႆႉၼႆႉၼႃႇ ၶဝ်ၵေႃႈၸူးၽြႃးမႄႈ။ ၸဝ်ႈၶႃႈ ႁဝ်းၶႃႈမီးလုၵ်ႈယိင်းၼၢင်းသၢဝ်ႁၢင်ႈလီ ဢဝ်မႃးဢၢပ်ႇၼႃႈထႃႈမႅင်ႇပၼ်ၸဝ်ႈၶႃႈ။ ၽြႃးပဵၼ်ၸဝ်ႈၵေႃႈ လၢတ်ႈသိုဝ်ႈသိုဝ်ႈ ပုင်ႇၼႃးဢိူၺ်း ထွမ်ႇၵွၼ်ႇလႄႈ။ တေႃႈၵႃႈ လုၵ်ႈယိင်းၼၢင်းသူင်သၢမ်သၢဝ်ၼႆႉ မိူဝ်ႈၵဝ်တေပဵၼ်ၽြႃးၼၼ်ႉ ပဵၼ်လုၵ်ႈယိင်းၼၢင်းသူင် လုၵ်ႈယိင်းၶုၼ်သူင်သၢမ်သၢဝ်ၼႆႉ ႁၢင်ႈလီတၼ်ႇၼႃႇ ဢရတိရၵႃႇ ၶဝ်သၢမ်ၼၢင်းၼၼ်ႉ ႁၢင်ႈလီဝႃႈၼၼ်ၼႆႉ မႃးပၢႆးၵေႃႈ ၸဝ်ႈၼႂ်းထိူၼ်ႇၵေႃႈ တမ်း ၸပ်းၸႂ်ဢိတ်း ဢၼ်လုၵ်ႈယိင်းမႂ်းပဵၼ်ၼၢင်းၵူၼ်းၼႆႉ ၼႆဝႃႈ။ ဢၼ်ၼၼ်ႉပဵၼ်ၼၢင်းၽီ ဢၼ်ၼၼ်ႉပဵၼ်သင် ဢၼ်ၼၼ်ႉပဵၼ်ၼၢင်းၵူၼ်းၼႆႉ ပဵၼ်တူဝ်တူႇတူဝ်ၼဝ်ႈ တင်းပိုၵ်းမဵၼ်တူႇမဵၼ်ၼဝ်ႈလူင်ၼႆႉ ၽြႃးပဵၼ်ၸဝ်ႈၵေႃႈ လၢတ်ႈသိုဝ်ႈသိုဝ်ႈတဵင်ႈၵေႃႈႁေ ယႃႇပေဝႃႈ ၵဝ်တေဢဝ်လႃႈ ၽႃႇတိၼ်ၵဝ်ၵေႃႈ ဢမ်ႇၶႂ်ႈဢဝ်တိူဝ်ႉၼႆဝႃႈ။ ၼၢင်းၼႆႉၵေႃႈ ၽိတ်းၸႂ်ၵႂႃႇ။ ၵေႃႉပဵၼ်ပုင်ႇၼႃးၼၢႆးပုင်ႇၼႃးတႄႉ ပုင်ႇၼႃးၼၢႆးပုင်ႇၼႃးတႄႉ ဢေႃႈ ၽြႃးပဵၼ်ၸဝ်ႈႁေႃး ဢသုၽၼႆႉ ၸႂ်ႈတႄႉၼေႃႈ၊ ႁဝ်းၼႆႉ ထဝ်ႈမႃးတူဝ်ၼႆႉ ပဵၼ်ဢသုၽတႄႉ ၼႆ မဵၼ်ႁိုဝ်မဵၼ်ၶႆးၼႆႉ ၵူၼ်းၼၼ်ႉၼႃႇ ပေႃးဢႃႇယုယႂ်ႇမႃး မၼ်းၸင်ႇႁူႉတူဝ်မႃး ၸွင်ႇၸႂ်ႈ။ တူဝ်ႁဝ်းၼႆႉ လွင်ႈဝႃႈ မၼ်းၶဝ်ႈတၢင်းတိုဝ်း မၼ်းလီ မၼ်းၶႅမ်ႉၼႆ ဢႃႇယုၼိုင်ႈယႂ်ႇမႃးၼိုင်ႈ တူဝ်ၼႆႉ မၼ်းၼၵ်းၼႃပႃးပၢၼ်မႃးၼႆႉ မၼ်းႁူႉမႃးႁင်းၵူၺ်း။ မိူဝ်ႈတိုၵ်ႉၼုမ်ႇတိုၵ်ႉၵမ်တႄႉ မၼ်းႁူႉ ဢႃႇလူဝ်း ဢမ်ႇႁူႉ မိူင်းပၢႆမႆႉႁၢင်ႈဢိတ်းဢႃႉ။ မၼ်းတိုၵ်ႉဝႃႈ ၶႅမ်ႉမူတ်းၵႅဝ်ႈၼႆ တီႈၵႃႈၼၢင်းမႃႇၵၼ်ႇတီႇၵေႃႈ ၽွင်းတိုၵ်ႉပဵၼ်သၢဝ် ဢႃႇယု 15 16 ၼႆႉ မၼ်းၵေႃႈ ၽြႃးပဵၼ်ၸဝ်ႈဝႃႈ တေပဵၼ်တုမ်ၶီႈၼႆႉ မၼ်းၵေႃႈၽိတ်းၸႂ်ၼေႃႈ။ ပေႃးၼၼ်ၵေႃႈ ၽြႃးပဵၼ်ၸဝ်ႈႁေႃးတြႃးႁေ ပုင်ႇၼႃးသွင်ၵေႃႉၽူဝ်မေးတႄႉ ပဵၼ်ဢၼႃႇၵၢမ်ႇၵႂႃႇ ပဵၼ်ၼင်ႇၵႂႃႇ လႆႈတြႃးသၢမ်မၵ်ႉသၢမ်ၽူဝ်ႇ ပဵၼ်ဢၼႃႇၵၢမ်ႇၵႂႃႇ။ ၼၢင်းမႃႇၵၼ်ႇတီႇၼႆႉတႄႉၵေႃႈ ပဵၼ်ဢၼႃႇၵၢမ်ႇတႄႉ ဢမ်ႇပဵၼ်၊ မၼ်းၼၢင်းပဵၼ်သင်ၼႆ မၼ်းၼၢင်းပဵၼ်ၼႃႈၵမ်ႇၵႂႃႇ။ ပဵၼ်သင်ၵႂႃႇ ဢၼႃႇၵၢမ်ႇတႄႉ ဢမ်ႇပဵၼ်၊ မၼ်းပဵၼ်ဢၼႃႇၵမ်ႇပႅတ်ႈယဝ်ႉၼေႃႈ။ ၸလၢမ်းၼႆႉမႃး ၶၢႆသရေႇၵေႃႈၼႆႉ မႂ်းဢမ်ႇၶႂ်ႈလႆႈၵေႃႈ ဢမ်ႇၶႂ်ႈလႆႈ၊ မႂ်းဝႃႈ ၵဝ်ႁၢင်ႈၸႃႉၵေႃႈဝႃႈ ၼႆႉၽႃႇတိၼ်ၵေႃႈဢမ်ႇၶႂ်ႈဢဝ် တိုၵ်ႉမႃးပဵၼ်ၸိူင်ႉႁိုဝ်ၼႆ ၸလၢမ်းတေႃႇၽြႃးပဵၼ်ၸဝ်ႈ။ ထိုင်တီႈဝႃႈ မၼ်းၼၢင်းမီးၵႃႇမီးမုၼ် လႆႈမိူဝ်းပဵၼ်ၼၢင်းႁေႃၶမ်း မိူင်းၵေႃးသမ်ႇပီႇ ၸဝ်ႈၶမ်းဢုတိင်ႇ ဢဝ်ႁဵတ်းပဵၼ်မေးၼၢင်းၼႆ ၽြႃးပဵၼ်ၸဝ်ႈမႃးတီႈမိူင်းၵေႃးသမ်ႇပီႇၼႆႉၼႆ ၼၢင်းမႃႇၵၼ်ႇတီႇၼႆႉ ၵႂႃႇၸၢင်ႈၵူၼ်းမဝ်းလဝ်ႈ ၵိၼ်လဝ်ႈမဝ်းဢေႃႈလႄႈ ၸႂ်ႉႁႂ်ႈလႃႇ ရႁၢၼ်းသင်ႇၶႃႇၶဝ် လႃႇၽြႃးပဵၼ်ၸဝ်ႈ ၸီႉၼႃႈတမ်တႃ ႁႂ်ႈဝႃႈယႂ်ႇသႂ်ႇသူတ်ႇ ဢူဝ်ႈ မီးတီႈလီဢဝ်လီဢၢႆ မီးတီႈလီဢဝ်လီ ၵႅမ်ႈမႆႈဢိတ်းဝႃႈ ၼႆ ၸဝ်ႈရႁၢၼ်းၶဝ် ၸဝ်ႈၼႃႇတႃၼႆႉ ၵႂႃႇငိၼ်းမႃးၼႆ ဢူဝ်ႈ ၵူၼ်းမိူင်းၼႆႉ လိူင်ႈဝႃႈလိူင်ႈ မၼ်းၸဝ်ႈဢမ်ႇယိူၼ်ႉလႆႈ မၼ်းၸဝ်ႈပဵၼ်သေႃးတႃႇပၼ်ႇၼႆ မၼ်းၸဝ်ႈၵေႃႈဝႃႈတီႈၽြႃးပဵၼ်ၸဝ်ႈၶႃႈ ၵူၼ်းမိူင်းၵေႃးသမ်ႇပီႇၼႆႉ လိူင်ႈၼႃႇၶႃႈ ႁဝ်းယႃႇပေယူႇမိူင်းၼႆႉဢေႃႈၶႃႈ။ ႁဝ်းပၢႆႈၵႂႃႇတၢင်ႇမိူင်းႁေ ၽြႃးပဵၼ်ၸဝ်ႈၼႆဝႃႈႁေ ပၢႆႈၵႂႃႇတၢင်ႇမိူင်းဝႃႈၼႆ ပၢႆႈၵႂႃႇလႄႈ ၽြႃးပဵၼ်ၸဝ်ႈၶိုၼ်းဝႃႈ ဢႃႇၼၼ်ႇတႃႇ မိူင်းဢၼ်ႁဝ်းပၢႆႈၵႂႃႇၼၼ်ႉ ပေႃးသမ်ႉဝႃႈမီးၵူၼ်းႁၢႆႉၵူၼ်းလိူင်ႈမႃးလႃႇႁဝ်း ႁဝ်းသမ်ႉတေၶိုၼ်းၼႆႉလိုဝ်ႈလႃႇ။ ပၢႆႈၵႂႃႇထႅင်ႈၶႃႈဢေႃႈ။ ဢၼ်ၼၼ်ႉ တႃႇမိူင်းဢၼ်ႁဝ်းပၢႆႈၵႂႃႇထႅင်ႈၼၼ်ႉၵေႃႈ ပေႃးသမ်ႉမီးၵူၼ်းဝႃႈယၢပ်ႇတိုဝ်ႉလိူဝ်ၵႂၢမ်း သမ်ႉမႃးၽိတ်းမႃးပွင်ႉမႃးလႃႇႁဝ်း ဝႃႈတႂ်ႈဝႃႈၼိူဝ်ႁဝ်း ႁဝ်းသမ်ႉတေထိုဝ်လႃႇ ပၢႆႈၵႂႃႇထႅင်ႈတၢင်ႇမိူင်းဢေႃႈ။ ပၢႆႈၼႆႉ မၼ်းယဝ်ႉဝႃႈ ၽြႃးပဵၼ်ၸဝ်ႈဝႃႈႁေ ၸွင်ႇယဝ်ႉ။ ၵူၼ်းမိူင်းႁဝ်း ဢွၼ်ၵၼ်ပၢႆႈ ဢမ်ႇယဝ်ႉ။ ၽြႃးပဵၼ်ၸဝ်ႈဝႃႈ ပၢႆႈၼႆႉ ဢမ်ႇယဝ်ႉ၊ တေလႆႈတေႃႇသူႈ ဢၼၼ်ႇတႃႇဝႃႈ။ တေလႆႈႁဵတ်းသင်၊ တေႃႇသူႈ။ ပိူၼ်ႈဝႃႈၸိူင်ႉႁိုဝ်ၵေႃႈ မၼ်းပူၼ်ႉ 7 ဝၼ်းဝႃႈ ၽြႃးပဵၼ်ၸဝ်ႈဝႃႈ၊ ဢမ်ႇပူၼ်ႉလၢႆဝၼ်း။ ပဵၼ်သင်မႃးၵေႃႈ ပေႃးယိူၼ်ႉၼႆၵမ်း မၼ်းၵေႃႈတေပူၼ်ႉၵႂႃႇ မၼ်းတေၶိုၼ်းမိူၼ်ပၵ်းၵဝ်ႇပိူင်ၵဝ်ႇဝႆႉ။ ႁဝ်းပၢႆႈၼႆႉ မၼ်းယဝ်ႉလႆႈ မၼ်းၸိုဝ်ႈလၢႆးၵႄႈလိတ်ႈပၼ်ႁႃ ဢၼၼ်ႇတႃႇ။ ယိူၼ်ႉၼႆယူႇၵႂႃႇလႄႈ ပိူၼ်ႈယွင်ႈၵေႃႈ ဢမ်ႇပူၼ်ႉ 7 ဝၼ်း၊ ပိူၼ်ႈသႄႉၼႄးၵေႃႈ ဢမ်ႇပူၼ်ႉ 7 ဝၼ်း၊ လီၵေႃႈ ဢမ်ႇပူၼ်ႉ 7 ဝၼ်း၊ ႁၢႆႉၵေႃႈ မၼ်းဢမ်ႇပူၼ်ႉ 7 ဝၼ်း ဢၼၼ်ႇတႃႇ။ ပိူၼ်ႈဝႃႈၸိူင်ႉၼၼ်ၼႆၵေႃႈ သူၸဝ်ႈတေႃႈယိူၼ်ႉၵႂႃႇလႄႈ။ ၵူၺ်းၵႃႈ ဢၼ်မၢၼ်ႇမႅၼ်ႈမၼ်းၼၼ်ႉ ပဵၼ်ၸိူင်ႉႁိုဝ်ၼႆ သူၸဝ်ႈလၢတ်ႈၶိုၼ်းလႆႈယူႇ။ ၽြႃးပဵၼ်ၸဝ်ႈၸႂ်ႉလၢတ်ႈၶိုၼ်းၼေႃႈ။ ၽြႃးပဵၼ်ၸဝ်ႈၵေႃႈ လၢတ်ႈသွၼ်ပၼ်ရႁၢၼ်းၶဝ် ၵူၼ်းႁဵတ်းဢမ်ႇလီၼႆႉတႄႉၼေႃႈ ဢမ်ႇၸိုဝ်ႈဢမ်ႇၸႂ်ႈၵေႃႈ ဝႃႈမၢပ်ႇမၢပ်ႇမႂ်ႇမႂ်ႇၸိူင်ႉၼႆတႄႉ တၢင်းၵႂႃႇၶဝ်တႄႉ လိူဝ်သေၵႂႃႇ တီႈႁူၵ်ႉတီႈႁၢႆႉၼၼ်ႉ မီးသင်ၼႆ ၸဝ်ႈရႁၢၼ်းၶဝ် ၶိုၼ်းဝႃႈပၼ်ၸိူင်ႉၼႆၵူၺ်း မၼ်းၵေႃႈၽိတ်းၶဝ်။ ဝႆႉၼၼ်ႉ 7 ဝၼ်းၵေႃႈ ယဵၼ်ၵႂႃႇ။ တႄႇဝႃႈ ဢၼ်ပၢႆႈၼၼ်ႉ မၼ်းၸိုဝ်ႈလၢႆးၵႄႈလိတ်ႈပၼ်ႁႃ ၸွင်ႇတေယဝ်ႉဢႃႈ။ ၽြႃးပဵၼ်ၸဝ်ႈဝႃႈ ဢႃႇၼၼ်ႇတႃႇ ပေႃးမႂ်းဝႃႈ ပေႃးၵႃႈၼႆႉဢမ်ႇလီ ပၢႆႈထႅင်ႈတီႈ၊ ၵႃႈၼႆႉဢမ်ႇလီ ပၢႆႈထႅင်ႈတီႈၼႆ မၼ်းဢမ်ႇၸၢင်ႈပၢႆႈၵႂႃႇလႂ်ယဝ်ႉ၊ ပၢႆႈဢမ်ႇယဝ်ႉသေပွၵ်ႈၶဝ်ၼႆဝႃႈ။ ၸွင်ႇတေယဝ်ႉ၊ ဢမ်ႇယဝ်ႉ တေႃႇသူႈတူၺ်း ၼႆဝႃႈ။ ၽြႃးပဵၼ်ၸဝ်ႈၵေႃႈ ဢဝ်လွၵ်းလၢႆးမၢၼ်ႇမႅၼ်ႈ ယိူၼ်ႉၵၼ်ႈၶၼ်ႇထီႇ ႁႂ်ႈၶိုၼ်းလၢတ်ႈပၼ် ဢၼ်သိုဝ်ႈဢၼ်သိုဝ်ႈဢၼ်ၸႂ်ႈၵေႃႈ ၵူၼ်းၸိူဝ်းၼၼ်ႉၵေႃႈ ဢမ်ႇႁတ်းဝႃႈထႅင်ႈၵေႃႈ 7 ဝၼ်းမႃးၵေႃႈ ယဵၼ်ဝပ်းၵႂႃႇဝႆႉလူၺ်ႈ။ ႁဝ်းမႃးႁဵတ်းၵၢၼ်တြႃးၼႆႉၵေႃႈ မိူၼ်ၼၼ်ၼေႃႈ။ ႁဝ်းမႃးၼင်ႈယၵ်ႉၵၢၼ်တြႃးၼႆႉ ႁူႉၵႃႈမီး တုၵ်ႉၶဝေႇတၼႃႇၼႆႉ မီးၵူႈၵေႃႉ။ ၸွင်ႇမီးဢႃႈ။ ၸဵပ်းၵူၼ်ႈၶိုၼ်ႈၼဵတ်းၼႃ ယူႇယၢပ်ႇၶၼ်တူဝ်ၶၼ်ၸႂ်ၼႆႉ ပဵၼ်မႃးၸိူင်ႉၼႆၵေႃႈ သင်ၸိူဝ်ႉဝႃႈႁဝ်းပၢႆႈၼႆ ၸွင်ႇတေယဝ်ႉၵၢၼ် ဢမ်ႇယဝ်ႉ။ လူဝ်ႇလႆႈႁဵတ်းသင်ၼႆ လူဝ်ႇလႆႈတေႃႇသူႈတူၺ်း။ လူဝ်ႇလႆႈႁဵတ်းသင်။ လၢႆးတေႃႇသူႈမၼ်းၼႆႉၵေႃႈ မီးယူႇၵူႈမဵဝ်းမဵဝ်းၼႃႇ။ ႁဝ်းလူဝ်ႇတူၺ်းလွၵ်းလၢႆးမၼ်း ႁဝ်းတေလႆႈႁဵတ်းႁိုဝ်တေႃႇသူႈ ႁဝ်းလူဝ်ႇႁႃတူၺ်း။ တုၵ်ႉၶဝေႇတၼႃႇ ပေႃႇပဵၼ်မႃး ဝေႇတၼႃႇၼႆႉ မီးသၢမ်ပိူင် ၼေႃႈ။ တုၵ်ႉၶဝေႇတၼႃႇႁေ သုၶဝေႇတၼႃႇႁေ ဢုပဵၵ်ႉၶႃႇဝေႇတၼႃႇႁေ ၼႆ မီးလၢႆပိူင် မီးသၢမ်ပိူင်။ သုၶဝေႇတၼႃႇ တုၵ်ႉၶဝေႇတၼႃႇၼၼ်ႉတႄႉ သူၶဝ်ဝႃႈ ႁူႉၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၼေႃႈ ယူႇယၢပ်ႇၶၢၼ်ၸႂ်ၼႆ ႁွင်ႉဝႃႈ တုၵ်ႉၶဝေႇတၼႃႇ။ ႁွင်ႉဝႃႈႁိုဝ်ၵေႃႈ ဢမ်ႇၶႂ်ႈၶၢမ်ႇ ဢမ်ႇၶႂ်ႈထူပ်း ဢမ်ႇၶႂ်ႈၺႃး ပဵၼ်မႃးၵေႃႈ ဢမ်ႇသႃႇၸႂ် ဢၼ်ၼၼ်ႉ ႁွင်ႉဝႃႈ တုၵ်ႉၶဝေႇတၼႃႇ။ မၢႆသွင်ၼႆႉ သုၶဝေႇတၼႃႇ။ မၢႆသွင်ၼႆႉ ပဵၼ်သင်။ သုၶဝေႇတၼႃႇၼႆႉၵေႃႈ မၼ်းၵေႃႈပဵၼ်ဝေႇတၼႃႇဢၼ်ၼိုင်ႈ ဢၼ်ၼႆႉသမ်ႉ ယူႇၵျေႃႇ မဝ်တူဝ်မဝ်ၸႂ် ပေႃးတႃႇပိူၼ်ႈပိုတ်းဝႆႉ ယူႇၵုၺ်ႇမႂ်ႇမႂ်ႇ ႁဝ်းလႆႈၶိုၼ်ႈၵႂႃႇၼင်ႈလိူင် ပေႃးဢူၼ်ႈယုမ်ႇယုမ်ႇ သူမ်မုတ်ႉထၢၼ်ႇ ၼင်ႈၼိူဝ်မွၵ်ႇၼိူဝ်မႂ် သူမ်မုတ်ႉထၢၼ်ႇ ၼင်ႈၼိူဝ်လူမ်း ပေႃးသုၶဝေႇတၼႃႇမႃးၼႆႉ ဢူဝ်ႈ မီးဢၼ်ၸဵပ်းဢၼ်ၶိုၼ်ႈၼၵ်း ပေႃးတႃႇပိူၼ်ႈ ႁဝ်းၸဵပ်းၵေႃႈ ၽိုၵ်းၼႆႉ ၵိုင်ႉၵၢင်ႉ ပၢင်ႇပရိုဝ်းလူင်းၵႂႃႇ ပေႃးမဝ်ၵႂႃႇမူတ်းၼႆႉ မဵဝ်းၼႆႉႁွင်ႉဝႃႈ သုၶဝေႇတၼႃႇ။ ႁွင်ႉဝႃႈႁိုဝ်ၵေႃႈ ဝေႇတၼႃႇထႅင်ႈဢၼ်ၼိုင်ႈၼႆႉၵေႃႈ ႁွင်ႉဝႃႈ ဢတုၵ်ႉၶမသုၶဝေႇတၼႃႇၼႆႉ တုၵ်ႉၶၵေႃႈဢမ်ႇၸႂ်ႈ သုၶၵေႃႈဢမ်ႇပဵၼ်ၼႆ လႆႈဝႃႈပဵၼ် ဝေႇတၼႃႇပၢၼ်ၵၢင်ၼႆႉ။ ဝေႇတၼႃႇၼေႃႈ ဝေႇတၼႃႇပၢၼ်ၵၢင် ၸဵပ်းၵေႃႈဢမ်ႇၸႂ်ႈ ဢမ်ႇၸဵပ်းၵေႃႈဢမ်ႇၸႂ်ႈၼႆ ပဵၼ်ဢတုၵ်ႉၶမသုၶဝေႇတၼႃႇၼႆႉ ႁွင်ႉဝႃႈ ဢုပဵၵ်ႉၶႃႇဝေႇတၼႃႇၼႆ တွင်းဝႆႉ ႁွင်ႉဝႃႈႁိုဝ်ၵေႃႈ ဝေႇတၼႃႇၼႆႉ မီးသၢမ်မဵဝ်း တုၵ်ႉၶ သုၶ ဢုပဵၵ်ႉၶႃႇ။ ၼႂ်းၵႃႈဝေႇတၼႃႇသၢမ်မဵဝ်းၼႆႉၼႆႉ ၽြႃးပဵၼ်ၸဝ်ႈၵေႃႈႁေႃး တုၵ်ႉၶဝေႇတၼႃႇၼႆႉ ဢွၼ်တၢင်း။ ႁဵတ်းသင်ၼႆ မၼ်းထၢင်ႇၸႅင်ႈဝႃႈ မၼ်းပဵၼ်ၼေႃႈ။ ပေႃးမၼ်းၸဵပ်းမႃးၼႆ ၵူၼ်ႈမႃး ၶိုၼ်ႈမႃး ၼဵတ်းမႃး ယူႇယၢပ်ႇၶၢၼ်ၸႂ်မႃးၼႆ ၸွင်ႇထၢင်ႇၸႅင်ႈၼႃႇ။ ယေႃးၵီႇၶဝ် ၸွင်ႇႁူႉၵူႈၵေႃႉယူႇဝႃႈ။ ဢလူဝ်း ယူႇယၢပ်ႇၶၢၼ်ၸႂ်ၼႆၼႆႉ မၼ်းၸဵပ်းမႃးၼႆ မၼ်းထၢင်ႇၸႅင်ႈလီ ၸင်ႇဝႃႈ ဢၼ်ၼႆႉ မၼ်းၵေႃႈဝႃႈထၢင်ႇၸႅင်ႈလႄႈ ၼႆႉဢဝ်ႁဵတ်းပဵၼ်တြႃးႁေႃးဢွၼ်တၢင်းပိူၼ်ႈၼေႃႈ။ တုၵ်ႉၶဝေႇတၼႃႇ ပေႃးပေႃႇမႃး သူၵေႃႈဝႃႈ တီႈၼႂ်းၸႂ်ႁဝ်းၼႆႉ မၼ်းပဵၼ်သင်မႃး၊ မၼ်းပဵၼ်တေႃးမၼသ။ ပဵၼ်သင်မႃး။ ပွင်ႇဝႃႈ ပဵၼ်တေႃးမၼသၼႆႉ ပွင်ႇဝႃႈ ပေႃးဢၼ်တုၵ်ႉၶဝေႇတၼႃႇပဵၼ်မႃးၼႆႉ တီႈၸႂ်ႁဝ်းၼႆႉၵေႃႈ ပဵၼ်တေႃးမၼသၼႆႉ ပွင်ႇဝႃႈ ၸႂ်ႁဝ်းၵေႃႈ မၼ်းသူႈမၼ်း မၼ်းၸိူၵ်ႈမၼ်း မၼ်းၶႂ်ႈမၼ်း၊ ပွင်ႇဝႃႈ ၸႂ်ႁဝ်းၵေႃႈ ပဵၼ်တေႃးသၼႆႉ။ ၸႂ်ႁဝ်းၵေႃႈ ပဵၼ်သင်မႃး၊ ၸႂ်ႁဝ်းၵေႃႈ ပဵၼ်တေႃးသ။ ဢၼ်ၸဵပ်းတုၵ်ႉၶဝေႇတၼႃႇ ပေႃႇမႃးၼၼ်ႉ ႁဝ်းပၢႆႈၵေႃႈ ႁဝ်းဢမ်ႇပူၼ်ႉမၼ်း၊ ပၢႆႈၵေႃႈ ႁဝ်းဢမ်ႇလွတ်ႈမၼ်း၊ ပွၵ်ႈမၼ်းၼႆႉ ၶိုၼ်းမႃးလႄႈ ႁဝ်းပၢႆႈၼၼ်ႉ မၼ်းယဝ်ႉၼႆ ႁဝ်းတေလႆႈႁဵတ်းသင်၊ တေလႆႈတေႃႇသူႈ၊ တေလႆႈႁဵတ်းသင်ၵေႃႈ တေလႆႈႁဵတ်းၵႂၢႆးၵမ်ႇမႃႇၵၼ်တူၺ်း ယဝ်ႉၵေႃႈၶဝ် ၼေႃႈ။ တႃႇတေႁႂ်ႈတုၵ်ႉၶဝေႇတၼႃႇ မူတ်းႁၢႆၼႆႉ ႁဝ်းမႃးထတ်းတူၺ်းၼႆႉ လွၵ်းလၢႆးမၼ်းၼႆႉ မီးသၢမ်လၢႆး။ တႃႇတေတေႃႇသူႈတုၵ်ႉၶဝေႇတၼႃႇၼႆႉ တြႃးတုၵ်ႉၶဝေႇတၼႃႇ တႃႇတေတေႃႇသူႈၼႆႉ လွၵ်းလၢႆးမီးသၢမ်လၢႆး။ လၢႆလၢႆး ထွမ်ႇမႄႈတွင်းလီလီၼႃႇ။ ဢၼ်ၼႆႉ ပေႃးႁဝ်းႁဵတ်းၵၢၼ်မႃး ႁဝ်းလူဝ်ႇဢဝ်ၸႂ်ႉ မီးလၢႆလၢႆး သၢမ်လၢႆး။ မၢႆၼိုင်ႈၼႆႉတႄႉၵေႃႈ ယုၵ်ႉယၢႆႉၶၢႆႉၼိုင်သေ ယႃႉပႅတ်ႈဝေႇတၼႃႇ။ ဢၼ်ၼႆႉၵေႃႈ လၢႆးတေႃႇသူႈဝေႇတၼႃႇ ယုၵ်ႉယၢႆႉၶၢႆႉၼိုင်ပႅတ်ႈဝႃႈႁေ ႁဵတ်းႁိုဝ်ပႅတ်ႈ။ ပေႃးၸဵပ်းမႃး ၸဵပ်းမႃး ဢမ်ႇၶႂ်ႈလႆႈဢၼ်ၸဵပ်းၼႆႉၼႆ ယုၵ်ႉပႅတ်ႈ ယၢႆႉပႅတ်ႈ ၶၢႆႉပႅတ်ႈ ၼိုင်ပႅတ်ႈၼႆၵေႃႈ ၼၼ်ႉပဵၼ်လၢႆးတေႃႇသူႈဝေႇတၼႃႇ လၢႆးၼိုင်ႈဝႃႈ။ လၢႆးမၢႆၼိုင်ႈၼႆႉတႄႉ ယေႃးၵီႇၶဝ် ၸွင်ႇႁဝ်းၸဝ်ႈသုၶမ်း ၸွင်ႇလူဝ်ႇလႆႈသွၼ်ပၼ်ဝႃႈ။ ၸွင်ႇလူဝ်ႇသွၼ်ဝႃႈ။ ဢမ်ႇသွၼ် ဢမ်ႇသွၼ်ၵေႃႈ မေႃႁင်းၽၢင်မၼ်းဢဝ်ၼေႃႈ၊ မေႃမႃးတင်းသမ်ႇသရႃႇယဝ်ႉ။ ဢမ်ႇလူဝ်ႇသွၼ် ၼႆႉၶႅၼ်းၼႆႉ သဵင်ၵႂႃႇၼေႃႈၼေႃႈ။ ဢူဝ်ႈ ၶႅၼ်းၼေႃႈ ၶႅၼ်းၼေႃႈ။ လၢႆးမၢႆၼိုင်ႈၼႆႉ တေလႆႈႁဵတ်းႁိုဝ် ပေႃးၸဵပ်းမႃး တေလႆႈႁဵတ်းႁိုဝ် ၶႃႈလႃႈၸဝ်ႈၼႆတႄႉ ႁဝ်းဢမ်ႇမေႃသွၼ် ႁဝ်းဢမ်ႇသွၼ်ဢႃႈ ႁဝ်းဝႃႈၼႆၵူၺ်းၼေႃႈ။ ဢၼ်ၼႆႉ ဢၼ်ၼႆႉ တပႄးၼႆႉ ၶႅၼ်းႁဵတ်းသရႃႇ လၢႆးမၢႆၼိုင်ႈၼႆႉၼေႃႈ။ ၸွင်ႇလူဝ်ႇလႆႈသွၼ်ၼေႃႈ တႄႉဝႃႈ မေႃဝႃႈ မေႃၽႂ်မေႃမၼ်းၼေႃႈဝႃႈ မေႃႁင်းၽႂ်ႁင်းမၼ်း။ မၢင်မဵဝ်း ၸဝ်ႈၶဝ်တမ်းၶုၵ်းၸႂ်ၼႆ ၶဝ်တင်းမေႃၼႃႇ ယေႃးၵီႇၼႆႉၼႃႇ။ ဢူဝ်ႈ ၶႅၼ်းၵျႃႉ ႁဝ်းမႃးတူၺ်း ယေႃးၵီႇႁဝ်းၵေႃႈ မၼ်းၼင်ႈတြႃးႁေ ပေႃးၸဵပ်းမႃးၼႆ မၼ်းႁဵတ်းသင်ၼႆ ယေႃးၵီႇၵေႃႉၼၼ်ႉၼႃႇ ဢမ်ႇၶႂ်ႈဢႆၵေႃႈဢႆ ႁဵတ်းၼႆဝႃႇ။ ၸႂ်ႈဝႃႈ ႁဵတ်းၼႆ ယေႃးၵီႇၼႆႉ ၶွင်ၶူမ်းႁႃႉ မၼ်းပဵၼ်ႁႃႉၼႆ ႁဝ်းပႂ်ႉၵူၼ်း ႁဝ်းႁဵတ်းၵူၼ်းပႂ်ႉၼႃႇ ပေႃးၸႃႉ ၼႆႉတြႃး ႁဝ်းႁဵတ်းၵူၼ်းပႂ်ႉ ယေႃးၵီႇၶဝ်ၼႃႇ ႁဵတ်းၵူၼ်းပႂ်ႉ ႁဵတ်းၵမ်းၵမ်း ၵမ်းၵမ်း ၼႆႉ ၸႂ်ယူႇမႃး ၶိင်းၵၼ်ၼႆႉ ၵမ်းၵမ်း ဢႆၶႅၵ်ႉၶႅၵ်ႉၶႅၵ်ႉၼႆႉ လူဝ်ႇႁႃဢီႈ ဢႆႁၢႆပၼ်ယူႇ မူႇဝႃႈၼႆ ပႂ်ႉတူၺ်း ယူႇယူႇ ပေႃးႁိုင်မႃးတၢၼ်ႇတၢၼ်ႇ ဢႆ ၼႆႉ ၽူႈၸဝ်ႈတူၺ်း လၢႆးဢႆမၼ်းပေႃးယူဝ်း လၢႆးဢႆပေႃးယူဝ်း မၼ်းၼႆႉ ႁိုဝ်ဢႆၼႆႉ ပေႃးဢႆၵမ်းလႂ် လၢႆးဢႆသမ်ႉၸိုဝ်ႈ တီႈတႄႉ ပေႃးၵူၼ်းဢႆယူဝ်းယူဝ်းလႄႈ ပေႃးပိူၼ်ႈဢႆၼႆ ပိူၼ်ႈၵူမ်ႈလူးၼေႃႈ ၸွင်ႇၸႂ်ႈ။ ပိူၼ်ႈၵူမ်ႈႁူဝ်ဢႆလူး ၼႆ ပိူၼ်ႈၵူမ်ႈႁႂ်ႈၼႆ ဢမ်ႇၸႂ်ႈ။ ၶိင်းၵေႃႉၼၼ်ႉ မၼ်းၸိုဝ်ႈ ယေႃးၵီႇလၵ်းလိင်းၵေႃႉၼၼ်ႉ ပေႃးဢႆဢမ်ႇၸိုဝ်ႈ ဢႆယုၵ်ႉဢႃႈ ၼႆ။ ပေႃးၼၼ်ႉသွၼ်ၼၼ်ႉ လၢႆးဢႆၼႆႉ ပေႃးဢႆၼိုင်ႈၵမ်းၼႆႉ ႁၼ်ၼႆတူၺ်း ပေႃးယုၵ်ႉပႅတ်ႈဢိတ်းၵေႃႈ ယူႇမဝ်ဢဝ်လူး။ ၼႆႉတႄႉ ဢမ်ႇၸႂ်ႈယေႃးၵီႇၵႃလိ ပဵၼ်ယေႃးၵီႇတၢင်ႉယၢၼ်းၼႆၵေႃႈ ၵႂႃႇဢီးသႂ်ႇတၢင်ႉယၢၼ်းတီႈၼႆႈၵွၼ်ႇၼေႃႈ။ မၼ်းတဵမ်လူး တၢင်ႉယၢၼ်းၼၼ်ႉၼႃႇ မၼ်းယၢၼ်းယူႇသေႇသေႇၼႃႇ။ ဢၼ်ဝႃႈ ယုၵ်ႉယၢႆႉၶၢႆႉၼိုင်ႈႁေ ယႃႉပႅတ်ႈ တုၵ်ႉၶဝေႇတၼႃႇၼၼ်ႉၼၼ်ႉတႄႉ ယေႃးၵီႇႁဝ်းၶဝ် မေႃၵူႈၵေႃႉၵူႈၵူၼ်းယဝ်ႉ။ ဢၼ်ၼႆႉတႄႉ ႁဝ်းၸဝ်ႈသုၶမ်းၵေႃႈ ဢမ်ႇသွၼ်ပၼ်ယဝ်ႉ။ ဢမ်ႇသွၼ်ၵေႃႈ ဢမ်ႇၽိတ်းၸႂ်ယူႇၼႆလႄႈၼေႃႈ။ ၼႆႉပဵၼ်လၢႆးမၢႆၼိုင်ႈ။ ဢၼ်ၼႆႉတႄႉ ၶၢႆႉတူဝ်ႁေ ယႃႉပႅတ်ႈ တေႃႇသူႈတုၵ်ႉၶဝေႇတၼႃႇ ၼႆႉပဵၼ်လၢႆးမၢႆၼိုင်ႈၼေႃႈ။ ဢၼ်ႁဝ်းၶၢႆႉပၢႆႈၼႆႉ ႁဝ်းဝႃႈ ၸဵမ်မိူဝ်ႈၸဝ်ႉဢႃႉ မၼ်းယဝ်ႉ ၸွင်ႇယဝ်ႉ ယူႇၵမ်းမႃး တုၵ်ႉၶဝေႇတၼႃႇၼႆႉ ပေႃးၼင်ႈႁိုင်မႃး ၸွင်ႇၶိုၼ်းမႃးထႅင်ႈ။ မႃးထႅင်ႈႁေ ႁဝ်းသမ်ႉပေႉၸႂ်ႁဝ်း ၸႂ်ႁဝ်းသမ်ႉၶႂ်ႈၺႃးမၼ်း ႁဝ်းၶႂ်ႈႁပ်ႉၶၢမ်ႇမၼ်းၼႆၵေႃႈ ဢူဝ်ႈ ႁဝ်းၶၢၼ်ၸႂ်ၼႃႇ။ ပေႃးတိုၵ်ႉၶႃႈမႃးဢိတ်းၵေႃႈ ပေႃးၶိုၼ်းမႃးထႅင်ႈ ၵူလင်ၸီးဝႃႈ လင်ၸီးမႃးၼႆ ၸႂ်ႁဝ်းတုၵ်ႉၶတီႈၼႆႈၵေႃႈ ၼေႃႈ ႁဝ်းယုၵ်ႉယၢႆႉၶၢႆႉပၢႆႈပႆၼႆႉ မၼ်းယဝ်ႉၵၢၼ် ႁဝ်းလူဝ်ႇႁႃလၢႆးတေႃႇသူႈမၼ်း လၢႆးတေႃႇသူႈမၼ်း မၢႆသွင်ၼႆႉတႄႉၵေႃႈ ၵမ်းၼႆႉမႃး မၢႆသွင်ၼၼ်ႉ တေလႆႈႁဵတ်းသင်ၼႆ ႁဝ်းဢမ်ႇၶၢႆႉတူဝ် ႁဝ်းၶၢႆႉၸႂ်ဝႃႈ ဢမ်ႇၶၢႆႉတူဝ်ႁေ တေလႆႈၶၢႆႉသင် ၶၢႆႉၸႂ်။ မၼ်းၸဵပ်းယူႇ တီႈတႃတီႈၼႆႉၸဵပ်းယူႇ တီႈဢၼ်ႁဝ်းၼင်ႈဝႆႉ တီႈၵုမ်ႇႁဝ်းၼႆႉၸဵပ်းၼႆယဝ်ႉၼႆ။ ဢၼ်ႁဝ်းယၢမ်ႈၶၢႆႉတူဝ်ၼၼ်ႉၼႃႇ ႁဝ်းၶၢႆႉမႃး မၼ်းပူၼ်ႉႁေပွၵ်ႈလူး ၸွင်ႇပူၼ်ႉၼႃႇ။ ၼင်ႈယူႇထႅင်ႈ 10 ဝၼ်းၼႆ ၵုမ်ႇယုၵ်ႉယၢႆႉၶၢႆႉၼႆ တီႈၵေႃႈ မၼ်းၵေႃႈမႃး ပဵၼ်ၼႆပဵၼ်ၼႆ တီႈၵေႃႈ မၼ်းပူၼ်ႉႁေပွၵ်ႈ ပၼ်ႁႃၼႆႉမၼ်းယဝ်ႉ ဢၼ်ၶၢႆႉၼႆႉ ဢၼ်ၶၢႆႉပၢႆႈၼႆႉ ပၼ်ႁႃၼႆႉမၼ်းယဝ်ႉ ၸွင်ႇလႆႈယဝ်ႉလႄႈ။ ႁဝ်းႁႃလၢႆးၵႄႈလိတ်ႈမၼ်းၼႃႇ။ မၢႆသွင် ၶၢႆႉၸႂ် ဢမ်ႇၶၢႆႉတူဝ် ႁဵတ်းၼႆၵေႃႈ တူဝ်ႁဝ်းၼႆႉ ႁဝ်းဢမ်ႇၶၢႆႉ ႁဝ်းၶၢႆႉၸႂ်ႁဝ်း ၸႂ်ႁဝ်းၼႆႉ ႁဝ်းယႃႇပေၵႂႃႇပၵ်းသႂ်ႇတီႈဢၼ်ၸဵပ်းၼၼ်ႉၼႃႇ။ ႁဝ်းၶၢႆႉဢဝ်ၸႂ်ႁဝ်းမႃးဝႆႉတီႈလူမ်းၶဝ်ႈလူမ်းဢွၵ်ႇၼႆႉ ဝႆႉၵႃႈလႂ်။ ၼႆႉပွင်ႇဝႃႈ ႁဝ်းၶၢႆႉၸႂ် ႁဝ်းဢမ်ႇၶၢႆႉတူဝ်ႁဝ်း။ ဢၼ်ၸဵပ်းၼၼ်ႉ တိူင်းမၼ်းလႃႈ၊ ၶႂ်ႈၸဵပ်းၵေႃႈ ပွႆႇမၼ်းၸဵပ်းလႃႈ။ ဝႆႉၸႂ်ပဵၼ်မၢၵ်ႇမူင်ႈၼွၵ်ႈဝၢင်းဢဝ်မႂ်း ၵႂႃႇတူၺ်းမႂ်းၵေႃႈ ၵဝ်ႁႅင်းၶၼ်ၸႂ်ၼႃႇ ဢမ်ႇတူၺ်းဢဝ်။ တိူင်းမႂ်းလႃႈ မႂ်းၶႂ်ႈပဵၼ်ၵေႃႈ ပဵၼ်လႃႈၼႆ ဝႆႉဝၢင်း ဝႆႉဝၢင်းပႅတ်ႈ ႁဵတ်းၼၼ်ၼႆလႄႈ ဢဝ်ၸႂ်ၼႆႉ ၶိုၼ်းမႃးၸပ်းလူမ်းၶဝ်ႈလူမ်းဢွၵ်ႇႁဝ်း။ ဢၼ်ၼႆႉ ပိူၼ်ႈႁွင်ႉဝႃႈ လၢႆးၶၢႆႉၸႂ် ဢမ်ႇၶၢႆႉတူဝ် ႁွင်ႉဝႃႈၵေႃႈ ၼၼ်ႉပဵၼ်လၢႆးတေႃႇသူႈမၼ်းၼႃႇ။ ႁဝ်းၶၢႆႉၸႂ်မႃးဝႆႉတီႈလူမ်းၶဝ်ႈလူမ်းဢွၵ်ႇ ၵူၺ်းၵႃႈ မဵဝ်းတုၵ်ႉၶဝေႇတၼႃႇ ၸဵပ်းပေႃႇပဵၼ်မႃးၼႆႉ ၼႂ်းၵႂၢမ်းတႆးႁဝ်းၵေႃႈ သမ်ႉဝႃႈဢဝ်လႄႈ ၸဵပ်းမီးၵႃႈလႂ် ၸႂ်မီးၵႃႈၼၼ်ႉ။ ၸႂ်ၼႆႉ ၶိုၼ်းၵႂႃႇၸပ်းမၼ်းတိၵ်းတိၵ်းသေ ၸွင်ႇၸပ်းဝႃႈ။ ၸႂ်ၼႆႉ ၶိုၼ်းၵႂႃႇၸပ်းတီႈၼၼ်ႈတိၵ်း ၶိုၼ်းၶၢႆႉမႃးဝႆႉၵႃႈၼၼ်ႈ ၶိုၼ်းၵႂႃႇၸပ်းယူႇၵႃႈၼၼ်ႈတိၵ်းတိၵ်း။ ၼင်ႇႁိုဝ်မၼ်းတေဢမ်ႇၸပ်း ႁဝ်းၸဝ်ႈတေသွၼ်ပၼ်လၢႆး လၢႆးဢၼ်ႁဝ်းၶိုၼ်းမႃးဢဝ်လူမ်းၶဝ်ႈလူမ်းဢွၵ်ႇ ႁဝ်းၶၢႆႉၸႂ်ႁဝ်းမႃးဝႆႉတီႈၼႆႈ။ ပေႃးၶၢႆႉမႃးယူဝ်းယူဝ်းၼႆၵေႃႈ ၶဝ်ႈယဝ်ႉဢွၵ်ႇယဝ်ႉ ၶဝ်ႈယဝ်ႉဢွၵ်ႇၼႆ ၵမ်းမႃးၸႂ်ႁဝ်းၶိုၼ်းၵႂႃႇၸပ်းတီႈဢၼ်ၸဵပ်းႁႅင်းၼၼ်ႉၼေႃႈ။ ၼင်ႇႁိုဝ်ၸႂ်ႁဝ်းတေဢမ်ႇၸပ်းၵႃႈပုၼ်ႉ ၸပ်းၵႃႈပွႆႇၸပ်း ၵူၺ်းၵႃႈဢၼ်ႁဝ်းၶၢႆႉၸႂ်ႁဝ်းၼႆၵေႃႈ ယႃႇပေႁႂ်ႈၽၢတ်ႇၵႃႈၼႆႉ ႁဝ်းလူဝ်ႇဢဝ်ႁႃထႅင်ႈလၢႆးမၼ်းၼေႃႈ။ မီးလၢႆးၵေႃႈ မၼ်းတေမီးလၢႆး လၢႆးၵႄႈလိတ်ႈၼႆႉ ၼႃႇ ႁဝ်းသမ်ႉတေလႆႈႁဵတ်းႁိုဝ်လႃႇၼႆ ႁဝ်းဢဝ်လူမ်းၶဝ်ႈလူမ်းဢွၵ်ႇႁေ ႁဝ်းၸႂ်ႉလၢႆး ၶၼႃႇၼႃႇၼေႇယၼႆႉ လၢႆးဢၢၼ်ႇၸွမ်း ႁဵတ်းႁိုဝ်ၸွမ်း ဢၢၼ်ႇၸွမ်း ဢၢၼ်ႇၸွမ်းလူမ်းၶဝ်ႈလူမ်းဢွၵ်ႇ ၶဝ်ႈယဝ်ႉ ဢွၵ်ႇယဝ်ႉ ၼိုင်ႈ ၶဝ်ႈယဝ်ႉ ဢွၵ်ႇယဝ်ႉ သွင် ၶဝ်ႈယဝ်ႉ ဢွၵ်ႇယဝ်ႉ သၢမ် ၼႆႉ ဢၢၼ်ႇတိၵ်းတိၵ်း ၶဝ်ႈယဝ်ႉ ဢွၵ်ႇယဝ်ႉ သီႇ ၶဝ်ႈယဝ်ႉ ဢွၵ်ႇယဝ်ႉ ႁႃႈ ၶဝ်ႈယဝ်ႉ ဢွၵ်ႇယဝ်ႉ ႁူၵ်း ဢၢၼ်ႇတေႃႇထိုင်ၵႃႈႁိုဝ်ၼႆ ၸဝ်ႈပၼ်ဢၶႂၢင်ႉယေႃးၵီႇၶဝ် ဢၢၼ်ႇတေႃႇထိုင် 100။ ဢၢၼ်ႇထိုင်ၵႃႈႁိုဝ် ၼႃႇ ဢၢၼ်ႇထိုင် 100။ ၵေႃႈ ႁဝ်းဢၢၼ်ႇၸိူင်ႉၼႆ ဢၢၼ်ႇယူဝ်းယူဝ်းတႄႉၵေႃႈ ယႃႇပေႁဵတ်း။ ႁဝ်းမီးလၢႆးထႅင်ႈလၢႆးဢၢၼ်ႇႁဝ်း လၢႆးဝႆႉဝၢင်းၸႂ် ယေႃးၼိသေႃးမၼသိၵႃႇရ။ ဢေႃႈ ၵႂႃႇဢဝ်လူမ်းၶဝ်ႈလူမ်းဢွၵ်ႇႁေ ၶၢႆႉၸႂ်မႃးဝႆႉတီႈလူမ်းၶဝ်ႈလူမ်းဢွၵ်ႇၼႆၵေႃႈ ၼႂ်းၸႂ်ၵဝ်ၼႆႉ ၵဝ်ဢၢၼ်ႇလူမ်းၶဝ်ႈလူမ်းဢွၵ်ႇ 100 ၵမ်းဢွၼ်တၢင်းၼႆႉ ၵဝ်တေဢၢၼ်ႇႁေ ပူႇၸေႃႇၽြႃးပဵၼ်ၸဝ်ႈၼႆဢေႃႈ။ ဢၢၼ်ႇႁေ ပူႇၸေႃႇၽႂ်။ ၵွပ်ႈပိူဝ်ႈၽြႃးပဵၼ်ၸဝ်ႈ ဝၼ်းမၼ်းၸဝ်ႈတေပဵၼ်ၽြႃးၵေႃႈ မၼ်းၸဝ်ႈဢဝ်လူမ်းၶဝ်ႈလူမ်းဢွၵ်ႇ။ ႁဝ်းၼႆႉၵေႃႈ မိူၼ်ၼၼ်ၼေႃႈ၊ ၽြႃးပဵၼ်ၸဝ်ႈၼႆႉ ယၢပ်ႇသေႁဝ်း မၼ်းၸဝ်ႈၵျၢင်ႉၵမ် တုၵ်ႉၵရၸရိယႃႇၼႆႉ 6 ပီ လၢႆပီ။ ၵမ်းလိုၼ်းမႃး မႃးဢဝ်လူမ်းၶဝ်ႈလူမ်းဢွၵ်ႇၼႆႉ တေဢဝ် ႁူဝ်ၶမ်ႈ 6 မူင်း တေႃႇထိုင်ႁူဝ်ၼႂ် 6 မူင်း ၸမ်ထိုင် မၼ်းၸဝ်ႈဢဝ်လူမ်းၶဝ်ႈလူမ်းဢွၵ်ႇတိၵ်းတိၵ်းဢေႃႈ။ ၼႆႉၵေႃႈ ႁဝ်းဢဝ်လူမ်းၶဝ်ႈလူမ်းဢွၵ်ႇႁေ ပူႇၸေႃႇၽြႃးပဵၼ်ၸဝ်ႈ 100 လၢႆပၢၵ်ႇ။ ႁဝ်းဢမ်ႇလႆႈတြႃးၵေႃႈ တိုၵ်ႉမၼ်းလႆႈ လႆႈဢမ်ႇလႆႈ လႆႈၵေႃႈ ႁဝ်းလႆႈၵုသူဝ်ႇ ႁဝ်းပူႇၸေႃႇၽြႃးၼႆႉ ပဵၼ်ၸႂ်ၵုသူဝ်ႇယဝ်ႉ။ ယိူင်းဢၢၼ်းႁဝ်းဝႃႈ ႁဝ်းဢဝ်လူမ်းၶဝ်ႈလူမ်းဢွၵ်ႇ 100 ၵမ်းဢွၼ်တၢင်းၼႆႉ ႁဝ်းပူႇၸေႃႇၽႂ်။ ၼပ်ႉၼပ်ႉယမ်ယမ် မႄႈပူႇၸေႃႇၼႃႇ ပူႇၸေႃႇၽြႃး။ ဢၼ်ၸဵပ်းမၼ်းၼၼ်ႉ တိူင်းမၼ်းလႃႈ ၶႂ်ႈၸဵပ်းပွႆႇမၼ်းၸဵပ်း ၶႂ်ႈပုတ်းပုတ်း ၶႂ်ႈႁၵ်း ၶႂ်ႈၶၢတ်ႇၶၢတ်ႇ ဝႆႉပႆႇလႆႈၵမ်း ဢၢၼ်ႇတိၵ်းတိၵ်း ၶဝ်ႈဢွၵ်ႇယဝ်ႉၼိုင်ႈ ၶဝ်ႈဢွၵ်ႇသွင် တေႃႇထိုင် 100 ၼႆႉ ပေႃးတေမႃးၼႆၵေႃႈ ႁဝ်းပူႇၸေႃႇၽြႃး 100 ဢေႃႈ။ ၶိုၼ်းတူဝ်းထႅင်ႈ ပူႇၸေႃႇတြႃး 100 ၼႆႉ ပဵၼ် 200။ လၢႆပၢၵ်ႇ 200 ၼၼ်ႉၵေႃႈ ၶႅၼ်းတေၸဵပ်းႁႅင်းမႃး တုၵ်ႉၶဝေႇတၼႃႇၼႆႉ ဢူဝ်ႈ ၸဵပ်းၸဵပ်း ပေႃးၶႂ်ႈပုတ်းၶႂ်ႈၶၢတ်ႇ ၶျေႃးမၼ်းဝႆႉဢိတ်း ယေႃးၵီႇၶဝ် ၶျေႃးမၼ်းဝႆႉ ႁႅင်ႈဝႆႉ ၶျေႃးမၼ်းဝႆႉ လဝ်ႇဝႆႉတၢင်းတၢင်း မႂ်းၸဵပ်းၵေႃႈ မႂ်းၸဵပ်း ပွႆႇမႂ်းၸဵပ်းပႆလႄႈ ၵမ်းမႃးၵေႃႈ တေၽိုၼ်ႉပၼ်မႂ်းယူႇ ဝႃႈၼႆပၼ်မႂ်းၼေႃႈ ၼႃႇ ဢမ်ႇၽိုၼ်ႉလႃးလႃး ဢမ်ႇဝႃႈ ၵမ်းမႃးၵေႃႈ တေၽိုၼ်ႉပၼ်မႂ်းယူႇ။ ၵူၺ်းၵႃႈ ၵဝ်ဢၢၼ်ႇလူမ်းၶဝ်ႈလူမ်းဢွၵ်ႇၵွၼ်ႇ လူမ်းၶဝ်ႈလူမ်းဢွၵ်ႇ ဢထိထၢၼ်ႇၵေႃႈၼႆႉ ပႆတဵမ် ပေႃးၼႆ ယေႃးၵီႇၶဝ် ႁဝ်းဢၢၼ်ႇပၼ်ၽြႃးပဵၼ်ၸဝ်ႈၵႃႈႁိုဝ် 100 သမ်ႉဢၢၼ်ႇပၼ်တြႃးၸဝ်ႈ 100 200 ဢၢၼ်ႇပၼ်သင်ႇၶႃႇၸဝ်ႈ 100 လၢႆပၢၵ်ႇဢႃႉ 300 ႁႅင်းၼႆႉ ၸိူဝ်းဢၢၼ်ႇၸိူင်ႉၼႆၼႆႉ ႁဝ်းလၢႆႈၸႂ်ႁဝ်းဢႃႉ ႁဝ်းၶၢႆႉၸႂ် ႁဝ်းဢမ်ႇၶၢႆႉတူဝ်ၼႆႉ ၸွင်ႇပွင်ႇၸႂ်ဢႃႉ။ ဢၼ်ၶၢႆႉတူဝ်ၼၼ်ႉ ႁဝ်းၶၢႆႉမၼ်းၼႃႇ ႁဝ်းဢမ်ႇႁၼ်ၼမ်ႉတွၼ်းၽွၼ်းလီမၼ်းလူး ၵေႃႈမႄႈ ႁဝ်းၶၢႆႉၸႂ်ၵေႃႈ ႁဝ်းဢမ်ႇၶၢႆႉတူဝ် ဢၢၼ်ႇပၼ်ၽြႃးပၢင်ႇ တြႃးပၢင်ႇ သင်ႇၶႃႇပၢင်ႇ ပေႃးဢၢၼ်ႇ 100 100 ၼႆႉၼႆႉ တီႈဢေႇမၼ်း ႁဝ်းလိူဝ်လႆႈ 5 မိၼိတ်ႉဢိူဝ်ႈ လၢႆမိၼိတ်ႉ ယိူၼ်ႉလိူဝ်လႆႈမႃး 5 မိၼိတ်ႉၼႆႉ မၼ်းဢေႇဢေႇလူး ႁႅင်းတြႃးႁဝ်း ၶၼ်ႇတီႇႁဝ်းၼႆႉ ဢထိထၢၼ်ႇႁဝ်းၼႆႉ မၼ်းဢွင်ႇမႃး။ ဢေႃႈ ၵဝ်ဢၢၼ်ႇၽြႃး ပူႇၸေႃႇၽြႃး 100 တြႃး 100 သင်ႇၶႃႇ 100 ၵမ်းၼႆႉ ပူႇၸေႃႇပၼ် တွပ်ႇပၼ်ၵျေးၸူး မႄႈၽႂ်မႄႈမၼ်း 100 လႄႈ ၸွင်ႇႁၵ်ႉဢႃႈ မႄႈၽႂ်မႄႈမၼ်း ၸွင်ႇၶဝ်မီးၵျေးၸူးဢႃႈ။ ဢၢၼ်ႇပၼ်မႄႈၽႂ်မႄႈမၼ်း မႄႈဢိူၺ်း ၵေႃႉပဵၼ်လုၵ်ႈတေဢဝ်တြႃးႁေလႄႈ ပူႇၸေႃႇပၼ်မႄႈႁဝ်း 100 ၶႃႈ။ ဢဝ်လူမ်းၶဝ်ႈလူမ်းဢွၵ်ႇ ႁဝ်းဢမ်ႇတွၼ်ႉႁဵတ်းမႃးႁေပွၵ်ႈၼႆႉ ႁဝ်းဢမ်ႇတွၼ်ႉပူႇၸေႃႇမႄႈႁဝ်း ပေႃႈၶဝ်သေပွၵ်ႈ ဢဝ်ၼႆႉ ဢဝ်တြႃးႁေလႄႈ ပူႇၸေႃႇၼႆႉ ထုၵ်ႇႁဵတ်းႁႃႉ ဢမ်ႇထုၵ်ႇႁဵတ်းႁႃႉ၊ ၵိုင်ႇလီႁဵတ်းႁႃႉ ဢမ်ႇၵိုင်ႇလီႁဵတ်းႁႃႉ၊ လီၸူမ်းႁဵတ်းႁႃႉ ဢမ်ႇလီၸူမ်းႁဵတ်းႁႃႉ။ ပေႃးၶဝ်ၵိူတ်ႇႁဝ်းမႃး ပေႃးၶဝ်ဢမ်ႇၶႂ်ႈလဵင်ႉႁဝ်း ၵေႃႈထိုမ်ႈသႂ်ႇၼႂ်းယုမ်ႇႁေၵေႃႈ မူတ်ႉၵိၼ်ပူၵ်ႇၵိၼ်ၼႆ လူဝ်ႇၼႅၼ်ႈၸွၼ်ႈၵူၺ်း။ ၼႆႉ ဢူႈမႄႈၶဝ်လဵင်ႉႁဝ်းမႃး ၵိူတ်ႇႁဝ်းမႃး ဢေႃႈ လုၵ်ႈလၢင်း တွပ်ႇၵျေးၸူးမႄႈၼႆႉ ဢဝ်ဢႃႇၼႃႇပႃႇၼႃႇၼုသတိၼႆႉလႄႈ ပူႇၸေႃႇပၼ်မႄႈႁဝ်း 100 ၶႃႈ။ ပေႃႈႁဝ်းၵေႃႈ 100 ၶႃႈ။ လႆႈၵႂႃႇလၢႆပၢၵ်ႇဢေႃႈ၊ 500 ဢေႃႈ။ သြႃႇသမႃးႁေၵေႃႈ 100 လႄႈ ၸွင်ႇၸႂ်ႈ။ သြႃႇလေႃးၵီႇ သြႃႇလေႃးၵုတ်ႉတရႃႇ သြႃႇသမႃးၼေႃႈ သြႃႇၵူႈမဵဝ်းမဵဝ်း ၵုင်ႇၵုၼ်းမုၼ်ငဝ်း ဢႃႇၸရိယေႃး ၵုင်ႇၵုၼ်းမုၼ်ငဝ်းသြႃႇၵေႃႈ 100 ၼႆ။ ပေႃးၼႆလႆႈလၢႆလၢႆပၢၵ်ႇဢေႃႈ၊ 600။ ပေႃးတဵမ် 600 ဢေႃႈ ၼႆၼႆႉၵေႃႈမႆႈ ႁဝ်းတေႁူႉၼမ်ႉတွၼ်းမၼ်းမႃး။ ဢၼ်ႁဝ်းယိူၼ်ႉၵၼ်ႈမႃး ၶၢဝ်းတၢင်း 30 မိၼိတ်ႉၼႆႉ ႁဝ်းယိူၼ်ႉလႆႈမႃးတၢၼ်ႇၼၼ်ႉၼႆႉ ႁဝ်းႁူႉၼမ်ႉတွၼ်းမၼ်းမႃး ဝေႇတၼႃႇႁဝ်းၼၼ်ႉ မၼ်းတေပဵၼ်ႁိုဝ်ၵႂႃႇ မၼ်းတေၼႄမႃးၵႂႃႇ ၵေႃႉလႄႈၵေႃႉၼိုင်ႈ မၼ်းတေဢမ်ႇမိူၼ်ၵၼ်။ ၸွင်ႇတေမိူၼ်ၼႃႇ၊ မိူၼ်ၵၼ်။ ၵမ်ႈၽွင်ႈၵေႃႈ ဢၢၼ်ႇႁႂ်ႈမႃးၽႅဝ်တီႈ ၵုင်ႇၵုၼ်းမုၼ်ငဝ်းမႄႈၸဝ်ႈၵျေးၸူးၼႆၵေႃႈ ဝေႇတၼႃႇၶဝ်ၼၼ်ႉၵေႃႈ မၼ်းၵေႃႈလႅၵ်ႈလၢႆႈပႅၵ်ႇပိူင်ႈၵႂႃႇ ႁႂ်ႈၶဝ်ႁူႉၵႂႃႇ။ ဢေႃႈ လွင်ႈဝႃႈ ဝေႇတၼႃႇၼႆႉ မၼ်းၵိုမ်း မၼ်းမေႃလူႉလႅဝ်လႅၵ်ႈလၢႆႈတႅၵ်ႇယၢႆႈ ပႅၵ်ႇပိူင်ႈၵႂႃႇႁင်းမၼ်းလူင်ၼေႃႈၼႆ။ လွင်ႈဝႃႈႁဝ်းယိူၼ်ႉႁႂ်ႈ ပေႃးႁဝ်းယိူၼ်ႉထိုင်လႆႈ ဢၶၢၼ်းမၼ်းၼႆၵေႃႈ ဝေႇတၼႃႇႁဝ်းၼၼ်ႉ ႁဝ်းၸၢင်ႈပေႁၢင်ႈၼႆ ႁဝ်းၸၢင်ႈပူၼ်ႉၵႂႃႇ ႁဝ်းၸၢင်ႈယင်ႉၵႂႃႇ။ ၼႆႉမၼ်းပဵၼ်ၽွၼ်းလီ ဢၼ်ႁဝ်းယိူၼ်ႉၼႃႇၼႃႇ။ ဢၼ်ႁဝ်းယုၵ်ႉယၢႆႈၶၢႆႉပၢႆႈၼၼ်ႉတႄႉ ႁဝ်းဢမ်ႇႁၼ်ၽွၼ်းလီမၼ်း။ ႁဝ်းလႆႈယူႇသႃႇၵၼ်ၼိုင်ႈၵႅပ်ႉဝႆႉ ႁဝ်းဢမ်ႇလႆႈတၢင်းၸူမ်းၽႂ်မႂ်ႇသႂ်ၼႆ။ ဢၼ်ႁဝ်းယိူၼ်ႉၵႂႃႇၼႆႉ ႁဝ်းတေလႆႈႁၼ်ၼမ်ႉတွၼ်းမၼ်း။ ယိူၼ်ႉၼႆႉ ပေႃးတဵမ်လၢႆပၢၵ်ႇ 600 ပေႃးတဵမ် 600 ယဝ်ႉၼႆတႄႉ ယေႃးၵီႇၶဝ် ပေႃးဢမ်ႇယိူၼ်ႉလႆႈၼႆၵေႃႈ ၶႂ်ႈၽိုၼ်ႉၵေႃႈၽိုၼ်ႉလႆႈယဝ်ႉ။ ၵမ်းၼႆႉ လႆႈပၼ်ဢဝ်ၶႂၢင်ႉၽိုၼ်ႉၼေႃႈ။ ယႃႇပေၽိုၼ်ႉၼႆ ၸွင်ႇၸဝ်ႈဝႃႈ။ ယိူၼ်ႉတူၺ်း 600 ပေႃးတဵမ် 600 ယဝ်ႉၼႆ ၶႂ်ႈၽိုၼ်ႉၸိူင်ႉႁိုဝ်ၵေႃႈၽိုၼ်ႉလႃႈ။ ၵမ်းၼႆႉ ယႃႇပေဢၢၼ်းၼႃႇ ယႃႇပေလၵ်ႉဢၢႆႁႂ်ႈၽိုၼ်ႉ။ လၢႆးၽိုၼ်ႉမၼ်းၼၼ်ႉ ပေႃးတဵမ် 600 ယဝ်ႉၼႆ သမ်ႉတေလႆႈႁဵတ်းႁိုဝ်ၽိုၼ်ႉၼႆ ၸွင်ႇလူဝ်ႇသွၼ်ၼႃႇ။ လူဝ်ႇသွၼ်လၢႆးၽိုၼ်ႉတႄႉ ယေႃးၵီႇၶဝ်မေႃၽိုၼ်ႉသေၵေႃႈ ၽိုၼ်ႉလႆႈဢႃႈ ၼေႃႈ။ ၶွင်ႁဝ်းဝႃႈ ပေႃးတဵမ် 600 ၵေႃႈ တေၽိုၼ်ႉပၼ်မႂ်းၼႆၵေႃႈ ၽိုၼ်ႉလႄႈ။ ဢေႃႈ သင်ဝႃႈ ၵေႃႈပေႃးယိူၼ်ႉလႆႈမႃး ၵေႃႈၽိုၼ်ႉၼႆၼႆ ၶႂ်ႈၶိုၼ်းသိုပ်ႇၼင်ႈၵႂႃႇထႅင်ႈၵေႃႈ သိုပ်ႇဢၢၼ်ႇထႅင်ႈၵေႃႈ ဢၢၼ်ႇလႄႈ မၼ်းမီးၼမ်ႉသုမ်းမၼ်းၼႃႇ ၵေႃႈမႆႈ ၸွင်ႇၸႂ်ႈဢမ်ႇၸႂ်ႈ။ ႁဝ်းမႃးထွမ်ႇတြႃးၼႆႉ ႁဝ်းလူဝ်ႇမေႃဢဝ်ၸိူင်ႉၼႆ ဢေႃႈ လူဝ်ႇလႆႈဢၢၼ်ႇၸိူင်ႉၼႆဝႃႈ ၼႆ ၸၢမ်းတူၺ်း ပေႃးဢမ်ႇၸၢမ်းတူၺ်းၵေႃႈ ႁဝ်းတေဢမ်ႇႁူႉ မၼ်းမီးၼမ်ႉတွၼ်းၸိုင် ႁဝ်းတေဢမ်ႇႁူႉ ၸဝ်ႈဝႃႈယဝ်ႉ ပေႃးတဵမ် 600 ၼႆတႄႉၵေႃႈ ပဵင်းၼႃႇ ႁဝ်းယိုၼ်ႈၵေႃႈယိုၼ်ႈမႃးယဝ်ႉ သြႃႇသမႃးၵေႃႈ ၶႂၢင်ႉပၼ်ႁႂ်ႈၽိုၼ်ႉဝႆႉၼႆ ၵမ်းမၼ်းတႄႉ ၽိုၼ်ႉလႄႈ ၽိုၼ်ႉလႆႈယဝ်ႉ ယုမ်ႉယုမ်ႉ ႁႂ်ႈၽိုၼ်ႉၵေႃႈ ၽိုၼ်ႉလႆႈယဝ်ႉ။ ႁဵတ်းတူၺ်း ၸွင်ႇလႆႈႁဵတ်းတူၺ်း ဢမ်ႇႁဵတ်းတူၺ်းဢႃႈ ႁဵတ်းတူၺ်းလႄႈ ၼႃႇ။ မႄႈဢွၵ်ႇၵွင်ႉၼႆႉ ယူႇလႃႈသဵဝ်ႈ မၼ်းဝႃႈ ပေႃႈၸဝ်ႈၵျေးၸူး မႄႈၸဝ်ႈၵျေးၸူး ဢၢၼ်ႇပၼ် မၼ်းသမ်ႉမႃးၼင်ႈတြႃးႁေ သမ်ႉၵႂႃႇၶုၵ်းၸႂ်လႆႈ ၽူဝ်ၸဝ်ႈၵျေးၸူးႁေ ၼႃႇ ၶုၵ်းၸႂ်လႆႈၽႂ်။ ဢေႃႈ ဝေႇတၼႃႇၵေႃႈ 600 ၵေႃႈ ဢၢၼ်ႇတဵမ်မႃးလႄႈၼႆ ၸဝ်ႈသြႃႇဝႃႈ ၸဝ်ႈၵျေးၸူး ၵိုတ်းၵႅၼ်ႇၽူဝ်ၸဝ်ႈၵျေးၸူး မၼ်းၵိၼ်မၢင်ပႂ်ႉႁိူၼ်းမၼ်းၵေႃႈ ၵဝ်ၵေႃႈ ဢၢၼ်ႇပၼ်မၼ်းႁေ 100 ၵေႃႈၼႆ ဢၢၼ်ႇပၼ်ၽူဝ်ႁေ 100 ဢၢၼ်ႇလႆႈယူႇ ဢၢၼ်ႇလႆႈယူႇ မႄႈဢွၵ်ႇၶဝ်ဢိူၺ်း ၸွင်ႇဢၢၼ်ႇလႆႈ ဢၢၼ်ႇ ထႅင်ႈ 100 လႆႈမႃး 700 ၽူဝ်ၵေႃႈ ဢၢၼ်ႇမႃးတႄႉ ဢၢၼ်ႇမႃးတႄႉ ဢေႃႈ လုၵ်ႈယိင်းၵေႃႈ ၵိၼ်မၢင်ယူႇတီႈၵႆ သူင်ႇငိုၼ်းၵေႃႈမႃးၵၼ်လႆႈ လႆႈမႃးၶဝ်ႈၵၢၼ်တြႃး လုၵ်ႈယိင်းၸဝ်ႈၵျေးၸူး ၼႆ ဢၢၼ်ႇပၼ်လုၵ်ႈယိင်းႁေ 100 ဝႃႈႁေ ဢၢၼ်ႇလႆႈဢိူဝ်ႈ ဢၼ်မီးၵျေးၸူးၼိူဝ်ၼႃႇ ဢၢၼ်ႇလႆႈဢိူဝ်ႈ ၸွင်ႇလႆႈဢမ်ႇလႆႈ။ မၼ်းၵေႃႈ ဢၢၼ်ႇတိၵ်းတိၵ်း ဢၢၼ်ႇတိၵ်းတိၵ်း ၼၢႆးၼၼ်ႉၵေႃႈ မၼ်းၵေႃႈ ဢဝ်ႁူႉတြႃးပူၼ်ႉၵႂႃႇ ဝေႇတၼႃႇၸဵပ်းၼႆႉ ပဵၼ်ၼႆႉပဵၼ်ႁႃႉ ႁၼ်ဝေႇတၼႃႇၼၼ်ႉပူၼ်ႉၵႂႃႇ လူဝ်ႇမၼ်းၸူမ်းၼႃႇဝႃႈ မၼ်းဝႃႈ။ ၼႆႉႁဝ်းလူဝ်ႇၸၢမ်းတူၺ်းၼႃႇ ယေႃးၵီႇၶဝ်ၼေႃႈ ဢၼ်ယေႃးၵီႇၶဝ်ၵႃလိတႄႉ ပေႃးဢၢၼ်ႇထိုင် 600 ၼႆတႄႉၵေႃႈ ၽိုၼ်ႉလႆႈယဝ်ႉ ၸွင်ႇၽိုၼ်ႉလႆႈ။ ပေႃးဢမ်ႇပႆႇထိုင် 600 တႄႉ ယိူၼ်ႉဢဝ်ယိူၼ်ႉထႅင်ႈၼႆဢိူဝ်ႈၼႃႇ။ ယႃႇပေၶႂ်ႈၸဵဝ်းတဵမ်ႁႂ်ႈထူၺ်ႈၸႂ်ၽႂ်းၽႂ်းလႄႈ ယႃႇပေႁဵတ်းၵေႃႈၼႃႇ။ ထူၺ်ႈမၢၼ်ႇမၢၼ်ႇၼႃႇ။ ၸဵပ်းမႃးၵေႃႈ တိူင်းမၼ်း တိူင်းမၼ်း။ ပေႃးထိုင် 600 ၵေႃႈ တေၽိုၼ်ႉပၼ်မႂ်း မႂ်းၼႆႉပဵၼ်မၢၵ်ႇမူင်ႈလွၵ်းဝၢင်းဝႆႉ။ တိူင်းမၼ်း ၶႂ်ႈတၢႆတၢႆ ပေႃးဢၢႆႈတၢႆလႄႈ ဢၢၼ်ႇတိၵ်းတိၵ်းၵေႃႈ ၵဝ်ၸုပူႇၸေႃႇၼႆႉ ပႆႇယဝ်ႉလူး။ ဢၢၼ်ႇႁႂ်ႈပေႃးတဵမ် 600 ဢေႃႈၼႆ ၵမ်းမၼ်းတႄႉ ၽိုၼ်ႉလႆႈယဝ်ႉ။ ၸႂ်ႉၽိုၼ်ႉဢဝ်ၵေႃႈ မႆႈလႆႈၼေႃႈ။ ၵူၺ်းၵႃႈ ႁဝ်းၸဝ်ႈဝႃႈ တေႁဵတ်းႁိုဝ်ၽိုၼ်ႉၼႆတႄႉ ၸွင်ႇဢမ်ႇသွၼ်ၼႃႇ။ ၸွင်ႇလူဝ်ႇသွၼ် ၼႆတႄႉ ဢမ်ႇသွၼ်။ တေႁဵတ်းႁိုဝ်ၽိုၼ်ႉၼႆတႄႉ ၸဝ်ႈဢမ်ႇသွၼ်။ ၵူၺ်းၵႃႈ ၶႂ်ႈသွၼ်ထႅင်ႈလၢႆးၼိုင်ႈဢႃႈ။ တေလႆႈႁဵတ်းႁိုဝ်ဝႆႉၸႂ်ႁႂ်ႈၽိုၼ်ႉၼႆ ဢၼ်ၼၼ်ႉတႄႉ ၶႂ်ႈသွၼ်ပၼ်ဢိတ်းၼိုင်ႈဢႃႈ။ မိူဝ်ႈၽိုၼ်ႉၼၼ်ႉ လူဝ်ႇမေႃဝႆႉၸႂ် ယေႃးၵီႇၶဝ် ၸွင်ႇလူဝ်ႇမေႃ။ ၼႆႉ တေလႆႈႁဵတ်းႁိုဝ်ဝႆႉၼႆ ယေႃးၵီႇၶဝ်ဢမ်ႇႁူႉလႄႈ ၵမ်ႈၼမ်ၼႆႉ ပေႃးႁဝ်းၽိုၼ်ႉၼႆ တၢင်ႇဝႃႈႁဝ်း မၼ်းႁႅင်းၵူၼ်ႈၼႃႇ ၶိုၼ်ႈၼႃႇ ၼဵတ်းၼႃႇ ပေႃးယေႃးၵီႇၶဝ် ၵႂႃႇယုၵ်ႉပႅတ်ႈဢိတ်းၼိုင်ႈဢေႃႈ တုၵ်ႉၶဝေႇတၼႃႇလူင်ၼႆႉ သၼ်ႇထေႇမၼ်းလူႉၵႂႃႇ ပဵၼ်သင်ၵႂႃႇ။ မၼ်းလႆႈသင်ႇႁိုင်မႃး ႁဝ်းဝႃႈ သၼ်ႇထေႇယင်းလူႉၵႂႃႇလႄႈ ပေႃးၵႂႃႇၼိုင်ပၼ်ဢေႃႈၼႆ ၸွင်ႇသၢၼ်ႇလူင်ဢွၵ်ႇၵႂႃႇ သၢၼ်ႇဢွၵ်ႇၵႂႃႇပဵၼ်ပဵဝ် ပဵၼ်ပဵဝ် ၶႃလူင်ၼႆႉ ၼိတ်ႉၼိတ်ႉသၢၼ်ႇသၢၼ်ႇလူင် ဢွၵ်ႇၵႂႃႇၸွမ်းၽႃႇလိၼ် ဢွၵ်ႇပဵၼ်ပဵဝ် ပဵၼ်ပဵဝ် ဢူဝ်း မဝ်တူဝ်မဝ်ၸႂ် သၢၼ်ႇလူင်ၵႂႃႇၽိုၼ်းၽိုၼ်းဢေႃႈ ၸွင်ႇပဵၼ်ၼၼ်ၼႃႇ။ ဢွၵ်ႇတႄႉဢွၵ်ႇဝႃႈ ဢွၵ်ႇတႄႉဢွၵ်ႇဝႃႈ ၵမ်ႈၽွင်ႈၼႆႉ ဢွၵ်ႇတၢင်းတိၼ်ၵေႃႈဢမ်ႇၵႃး ဢွၵ်ႇပႃးတၢင်းသူပ်းၶဝ်ဢေႃႈ။ ဢွၵ်ႇပႃးတၢင်းသူပ်းဢေႃႈ ၵမ်ႈၽွင်ႈ ႁဝ်းတူၺ်းယေႃးၵီႇၶဝ် ဢူဝ်း သၢၼ်ႇဢဝ်ၽိုၼ်ႉၼႃႇ ၽူႈၼႆၸွမ်း ဢွၵ်ႇတႄႉဢွၵ်ႇဝႃႈ သၢၼ်ႇတႄႉသၢၼ်ႇဝႃႈၼၼ်ႉ ၵိုင်ႇတၢင်းယိူၼ်ႉဢေႃႈၵႃႈ ဢွၵ်ႇတၢင်းသူပ်းၵေႃႈ ပွႆႇဢွၵ်ႇဢႃႈ ၸဝ်ႈဢမ်ႇဝႃႈသင် ပဵၼ်သင် ဢွၵ်ႇလႆႈယူႇ ၸွင်ႇဢွၵ်ႇလႆႈ ဢွၵ်ႇၵႂႃႇတၢင်းသူပ်းဢေႃႈ။ ပေႃးၼၼ်ၼႃႇၼႆ ၼႂ်းၸႂ်ယေႃးၵီႇၶဝ်ၼၼ်ႉ သမ်ႉပဵၼ်သင် ပေႃးမၼ်းၸဵပ်းတႄႉ ၸႂ်ၼႆႉ ယူႇယၢပ်ႇၶၢၼ်ၸႂ် ၸွင်ႇၸႂ်ႈ။ ပေႃးၼိုင်ပၼ်ၼႆ မၼ်းသၢၼ်ႇၼႆ ဢွၵ်ႇၵႂႃႇမဝ်ၵႂႃႇၼႆ ၸႂ်ၼႆႉ ၸွင်ႇပျေႃႇမႃး ပျေႃႇမႃး ၵေႃႈမႆႈလႆႈမႃး ၶႅမ်ႉၼႃႇမႃးၼႆ။ ပေႃးႁဵတ်းၼႆ မၼ်းပူၼ်ႉ ဢၼ်တုၵ်ႉၶၼႆႉ ပူၼ်ႉၵႂႃႇ ၼႂ်းၸႂ်ႁဝ်းသမ်ႉပျေႃႇၼႆ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၽိုၼ်ႉၸွမ်း ၼေႃႈ၊ ပိူၼ်ႈႁွင်ႉဝႃႈ ၽိုၼ်ႉလူၺ်ႈၸႂ်လေႃးၽ ဝႃႈၼႆ။ ၽိုၼ်ႉလူၺ်ႈၸႂ်သင်။ မိူဝ်ႈၽိုၼ်ႉၵႂႃႇၼၼ်ႉ မၼ်းယူႇသႃႇမႃးၵေႃႈ ႁဝ်းၸဝ်ႈၶႂ်ႈႁၢမ်ႈပၼ်သတိယေႃးၵီႇၶဝ် ယႃႇပေၽိုၼ်ႉလူၺ်ႈၸႂ်လေႃးၽ ယႃႇပေပျေႃႇၸွမ်းဢၼ်ၼၼ်ႉၼႆဢေႃႈ။ ယႃႇပေယင်ၸွမ်း ယႃႇပေပျေႃႇၸွမ်း မၼ်းမဝ်ၵႂႃႇၵေႃႈ ယႃႇပေပျေႃႇၸွမ်း။ ပေႃးပျေႃႇၸွမ်းၼႆ ပဵၼ်ၸႂ်သင်။ ယႃႇပေ ၸႂ်လေႃးၽ ယႃႇပေမႃးၸိမ်ၸွမ်း၊ ၸႂ်ၵိလေႇသႃႇလေႃးၽ ယႃႇပေမႃးၸိမ်ၸွမ်း။ မၢင်ၵေႃႉၼႆႉ ၽိုၼ်ႉလူၺ်ႈၸႂ်လေႃးၽ၊ မၢင်ၵေႃႉသမ်ႉ ၽိုၼ်ႉလူၺ်ႈၸႂ်တေႃးသဝႃႈ။ ၽိုၼ်ႉလူၺ်ႈၸႂ်သင်။ သမ်ႉမီးလႄႈဝႃႈ ၽိုၼ်ႉလူၺ်ႈၸႂ်တေႃးသလႃႇၼႆ။ ယိုၼ်ႈမႃး 600 ၼႆႉ ၵမ်းလဵဝ်ၵေႃႈ ပႆႇတဵမ် ၵမ်းလဵဝ်တဵမ် တဵမ်မႃးၼႃႇ မႂ်းၼႆႉ ဢွၵ်ႇၸႂ်တေႃးသႁႂ်ႈၽိုၼ်ႉၼႃႇ၊ ဢွၵ်ႇၸႂ်ႁႂ်ႈၽိုၼ်ႉ ၶၢၼ်ႉၶၢမ်ႇႁႂ်ႈၽိုၼ်ႉၼႃႇ ၼေႃႈ။ မိူဝ်ႈပႆႇတဵမ်ၼၼ်ႉ ပလူၺ်ႈ ႁဝ်းၶႂ်ႈၽိုၼ်ႉၼႃႇ မႂ်း ၸဝ်ႈသြႃႇသုၶမ်းၼႆႉ မိူၵ်ႈ မိူၵ်ႈဢဝ် ပိူၼ်ႈၶႂ်ႈၽိုၼ်ႉၵေႃႈ ဢမ်ႇပၼ်ပိူၼ်ႈၽိုၼ်ႉမႃး။ ဢူဝ်း တဵၵ်းၸႂ်ဢၢၼ်ႇ 600 လႃႇ တၢႆလႃႇမႄႈဢိူၺ်း။ ၸဝ်ႈသြႃႇၼႆႉ မိူၵ်ႈ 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 ၽိူဝ်ႇ 600 တဵမ်မႃး မႂ်းၽိုၼ်ႉဢဝ်ၵေႃႈ မႂ်းတေတဵမ်ၼႆ။ ဢၼ်ၼႆႉ ပိူၼ်ႈႁွင်ႉ ၽိုၼ်ႉၸွမ်းၸႂ်တေႃးသ။ ၽိုၼ်ႉၸွမ်းၸႂ်သင်။ ၵိုၵ်းလူၺ်ႈၸႂ်တေႃးသၵေႃႈ ယေႃးၵီႇၶဝ် ယႃႇပေၽိုၼ်ႉ။ မၢင်ၵေႃႉၼႆႉ သမ်ႉၽိုၼ်ႉလူၺ်ႈၸႂ်မေႃးႁ။ ၽိုၼ်ႉလူၺ်ႈၸႂ်သင်။ ၽိုၼ်ႉလူၺ်ႈၸႂ်မေႃးႁ။ ဢဝ်သတိဢၢၼ်ႇ လူမ်းၶဝ်ႈလူမ်းဢွၵ်ႇ ဢၢၼ်ႇ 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 ဢၼ်ႁဝ်းဢၢၼ်ႇၼၼ်ႉၵေႃႈ သမ်ႉပႆႇတဵမ်လီ သမ်ႉလိုမ်းတူဝ်လိုမ်းၶိင်း မီးသတိလႄႈ မၢင်ၵေႃႉမၢင်ၵူၼ်းၼႆႉ ၸပ်းယၢမ်ႈလႄႈ ၼိုင်ၵႂႃႇႁင်းၵူၺ်းၵေႃႈမီး ယုၵ်ႉၵႂႃႇႁင်းၵူၺ်းၵေႃႈမီး ၽိုၼ်ႉၵႂႃႇႁင်းၵူၺ်းၵေႃႈမီး။ ဢမ်ႇသတိသင်။ တေဝႃႈဢမ်ႇယဵၼ်လႆႈႁႃႉၵေႃႈ သမ်ႉယဵၼ်လႆႈ၊ တေဝႃႈၸဵပ်းၵေႃႈ သမ်ႉဢမ်ႇၸဵပ်းၵေႃႈ ၵူၺ်းၵႃႈ ၸႂ်ၼႆႉ မၼ်းၼႃႇ ၸပ်းယၢမ်ႈပႅတ်ႈၼႆႉ ၵႂႃႇႁဵတ်းၼႆပႅတ်ႈႁေ ဢိတ်းၼႆႉ ပေႃးႁဵတ်းၼၼ်ၼႃႇ သမ်ႉပဵၼ်သင် သမ်ႉၼႅင်ႇၶိုၼ်းၼႃႇ ၵမ်းၼႆႉ သမ်ႉပဵၼ်သင်ၶိုၼ်း ၼႅင်ႇၶိုၼ်းဢေႃႈ။ ဢေႃႈၼေႃႈ ၸႂ်ၵဝ်ၼႆႉ ပေႃးၵႂႃႇၽိုၼ်ႉၼႆႉ ပေႃးၵႂႃႇယိၼ်းၵႂႃႇထႅင်ႈဢိတ်းၵေႃႈ ပေႃးလႆႈဢၼ်ၼၼ်ႉ ၸႂ်ယွၵ်းယွၵ်းဢၼ်ၼႃႇ ၸႂ်ၼႆႉၵေႃႈၼႆႉ ၶိုၼ်းၼႅင်ႇၶိုၼ်း။ ဢၼ်ၼႆႉ မီးသတိပဵၼ်မေႃးႁလႄႈ ၽိုၼ်ႉၵႂႃႇ ၽိုၼ်ႉလူၺ်ႈၸႂ်မေႃးႁ ၽိုၼ်ႉလူၺ်ႈၸႂ်ၵုၵ်ႉၵုၵ်ႉၸႃႉ ၸိူဝ်းၼႆႉၵေႃႈ ယႃႇပေၽိုၼ်ႉ။ ႁဝ်းၶႂ်ႈသွၼ်ဢၼ်ၼႆႉ ပေႃးၼႆ ႁဝ်းသမ်ႉ တေလႆႈၽိုၼ်ႉလူၺ်ႈၸႂ်ၸိူင်ႉႁိုဝ်ၶႃႈလႃႇၼႆ ၵိုင်ႇလီထၢမ်မႃး ၵိုင်ႇလီထၢမ်မႃး။ ႁဝ်းတေလႆႈၽိုၼ်ႉလူၺ်ႈၸိူင်ႉႁိုဝ် ဢၼ်ႁဝ်းယိူၼ်ႉ 600 ၵေႃႈတဵမ်ယဝ်ႉ၊ သြႃႇသမႃးၵေႃႈ ပၼ်ၶႂၢင်ႉႁေလႄႈ ယုၵ်ႉလႆႈၽိုၼ်ႉလႆႈယဝ်ႉၼႆ ၵမ်းၼႆႉႁဝ်းၵေႃႈၽိုၼ်ႉဢဝ် တိၼ်ႁဝ်းၵေႃႈသၢၼ်ႇလူင်းမႃးယဝ်ႉ ၸွင်ႇတေလႆႈၸူမ်းၸွမ်း ဢမ်ႇလႆႈၸူမ်းၸွမ်း ၸွင်ႇတေလႆႈၸူမ်းၸွမ်း။ ပေႃးၸူမ်းၸွမ်းပဵၼ်ၸႂ်သင် ပဵၼ်လေႃးၽ။ ၸွင်ႇတေလႆႈၸႂ်လမ်ၸွမ်း ၸႂ်လမ်ၵေႃႈယႃႇပေၸႂ်လမ်ၸွမ်း လိုမ်းတူဝ်လိုမ်းၶိင်းပဵၼ်မေႃးႁၵေႃႈယႃႇပေပဵၼ်ၸွမ်း။ ပေႃးၼႆ ႁဝ်းသမ်ႉတေလႆႈထိုဝ်ႁူႉၸွမ်းလႃႇ။ ဢေႃႈ ပေႃးႁဝ်းယုၵ်ႉယၢႆႉၶၢႆႉၼိုင်ဢေႃႈ မၼ်းသၢၼ်ႇလူင်းဢွၵ်ႇၵႂႃႇၽိုၼ်းၽိုၼ်းၼႆၵေႃႈ ယေႃးၵီႇၶဝ် ဢၼ်သၢၼ်ႇၽိၼ်းၽိၼ်းၽွၼ်းၽွၼ်း ပဵၼ်ၽူႈပိူၼ်ႈၼင်ႇပိူၼ်ႈယဵပ်ႇလူမ်းမႆႈ ဢွၵ်ႇလူမ်းမႆႈၵေႃႈ ၽုရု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 ၼၼ်ႉၼႆ ဢဝ်ၺၢၼ်ႇႁေယၵ်ႉတူၺ်းလႄႈ ဢေႃႈ ဢၼ်သၢၼ်ႇၽိၼ်းၽိၼ်းၽွၼ်း ပဵၼ်မိတ်ႈပဵၼ်မွတ်ႈ ဢၼ်သၢၼ်ႇဢွၵ်ႇၵႂႃႇၸိူဝ်းၼႆႉ ဢၼ်ၼႆႉပဵၼ်သၽေႃး ပဵၼ်ပဵၼ်လူႉလူႉလႄႈၼႆ ပဵၼ်လူႉဢၼ်ပဵၼ်လူႉ ဢိတ်းသၢၼ်ႇၵႂႃႇ ပဵၼ်မိတ်ႈပဵၼ်မွတ်ႈ ဢၢၼ်ႇပေႃးဢမ်ႇလႆႈ ဢၢၼ်ႇႁူဝ်ႁဵင်ႁူဝ်မိုၼ်ႇႁူဝ်သႅၼ်မၼ်း ဢဝ်လူဝ်ႇလူႉလႅဝ်လႅၵ်ႈလၢႆႈဢွၵ်ႇၵႂႃႇမူတ်းဢေႃႈ။ ဢၼ်ၼႆႉပဵၼ်သၽေႃးပဵၼ်လူႉၼေႃႈၼႆ။ ပေႃးႁဝ်းႁဵတ်းၸိူင်ႉၼႆ ယၵ်ႉတူၺ်းဢၼ်သၢၼ်ႇၼၼ်ႉၼေႃႈ ႁဝ်းပွင်ႇၸႂ်ဝႃႈ ဢၼ်ၼႆႉပဵၼ်သၽေႃးဢၼိၵ်ႉၸ မၼ်ႈၵိုမ်း ၶၼိၵၼိၵ်ႉၸ ၶၼိၵမရၼ ပဵၼ်ၽႂ်လူႉၽႂ်ႁိုဝ်ၼႆ ပဵၼ်လူႉဢွၼ်ႇဢွၵ်ႇၵႂႃႇ ပဵၼ်ပဵဝ်ပဵၼ်ပဵဝ်လူင်ၼေႃႈၼႆ။ ပေႃးႁဵတ်းၼႆ ပွင်ႇၸႂ်ႁေတူၺ်းၸွမ်းတႄႉ ဢၼ်ၼႆႉပိူၼ်ႈႁွင်ႉဝႃႈ ၽိုၼ်ႉလူၺ်ႈၺၢၼ်ႇ ဝႃႈၼႆ။ ၽိုၼ်ႉလူၺ်ႈသင်။ ၼႆႁဝ်းလူဝ်ႇၽိုၼ်ႉၸိူင်ႉၼႆၼႃႇ ယေႃးၵီႇၶဝ်။ လၢႆးၽိုၼ်ႉတႄႉ ႁဝ်းဢမ်ႇသွၼ်၊ ႁဝ်းဝႃႈ လၢႆးဝႆႉဝၢင်းၸႂ်မိူဝ်ႈၽိုၼ်ႉတႄႉ ၼႆႉတၵ်းတေလႆႈသွၼ်ၼႃႇၼႆႉ ၸွင်ႇပွင်ႇၸႂ်ဢႃႈ။ ၽိုၼ်ႉလူၺ်ႈလေႃးၽၵေႃႈ ယႃႇပေပဵၼ်၊ တေႃးသၵေႃႈ ယႃႇပေပဵၼ်၊ ၽိုၼ်ႉလူၺ်ႈမေႃးႁၵေႃႈ ယႃႇပေပဵၼ်။ ပဵၼ်ႁဝ်းယိူၼ်ႉမႃးဢႃႈ ႁဝ်းယိူၼ်ႉမႃး ႁဝ်းဢမ်ႇယိူၼ်ႉလႆႈ၊ ၵမ်းလိုၼ်းမႃး ႁဝ်းၼိုင်ပၼ်ၽိုၼ်ႉၵၼ်ၵႂႃႇ မၼ်းသၢၼ်ႇလူင်းဢွၵ်ႇၵႂႃႇ ယႃႇပေပဵၼ်ၸႂ်လူႉ။ ပဵၼ်ၼႃႇ ႁဝ်းယိူၼ်ႉ ႁဝ်းပေႃးယိူၼ်ႉမႃး ဢၼ်ပိူၼ်ႈဢမ်ႇယိူၼ်ႉလႆႈ တႄႉၼႃႇ ႁဝ်းပေႃးယိူၼ်ႉလႆႈ တႄႉၼႃႇ တေဢမ်ႇပႆႇႁၢင်ႈ။ တူၺ်း မၼ်းသၢၼ်ႇလူင်း မဝ်လူင်းဢွၵ်ႇၵႂႃႇ မၢင်ၵမ်းသၢၼ်ႇၼႆႉ သမ်ႉၶိုၼ်းယူႇယၢပ်ႇမႃးၵေႃႈမီး။ ဢလူဝ်း တိူဝ်ႉ ပေႃးဢမ်ႇၶႂ်ႈတိၼ်ၼႆႉ ပေႃးၵႂႃႇၼိုင်ဢိတ်းၵေႃႈ သမ်ႉပေႃးၼဵတ်ႈလူင်းၵႂႃႇတင်းတူဝ် မၼ်းယူႇယၢပ်ႇၼႆႉ ပဵၼ်သၽေႃးတုၵ်ႉၶ ဢၼ်ၼႆႉပဵၼ်သၽေႃးပဵၼ်လူႉဢေႃႈ သၢၼ်ႇလူင်းၵႂႃႇ ၽိုၼ်ႉၽိုၼ်ႉၼႆႉ ဢၢၼ်ႇၼပ်ႉဢမ်ႇလႆႈၼႆ။ ပေႃးႁဝ်းတူၺ်းၸိူင်ႉၼၼ်ၵႂႃႇၼႆတႄႉၵေႃႈ ႁဝ်းၽိုၼ်ႉၵေႃႈၽိုၼ်ႉႁေ ဝိပသ်သၼႃႇၺၢၼ်ႇၵေႃႈလႆႈႁေၼႆ ၵမ်းၼႃႈ ႁဝ်းၸဝ်ႈၶႂ်ႈသွၼ်ယေႃးၵီႇၶဝ်ဝႃႈ ႁႂ်ႈလႆႈၽိုၼ်ႉပႃး ၽိုၼ်ႉလူၺ်ႈၺၢၼ်ႇၼႆ။ ၽိုၼ်ႉလူၺ်ႈသင်ၵေႃႈ ပေႃးပဵၼ်ၸိူင်ႉၼႆတႄႉၵေႃႈ ႁဝ်းမီးၼမ်ႉသုမ်းမၼ်းဢေႃႈ။ ၸွင်ႇတေမီးဢႃႈ။ ႁဝ်းမႃးႁဵတ်းၵၢၼ်တြႃးၼႆႉ လူဝ်ႇလႆႈ ႁႃလွၵ်းလၢႆးၵႄႈလိတ်ႈမၼ်းၼၼ်ႉၼႃႇ။ ႁဝ်းပၢႆႈၵေႃႈ မၼ်းယဝ်ႉလႃႈ ႁႃလွၵ်းလၢႆးၵႄႈလိတ်ႈမၼ်းၼႃႇ။ ၼႆႉပဵၼ်လၢႆးၵႄႈလိတ်ႈ ၶၢႆႉၸႂ် ဢမ်ႇၶၢႆႉတူဝ်။ လၢႆးမၢႆၼိုင်ႈတႄႉ ၶၢႆႉတူဝ် ၸွင်ႇၸႂ်ႈ။ လၢႆးမၢႆသွင်သမ်ႉ ဢမ်ႇၶၢႆႉတူဝ်ႁေ သမ်ႉၶၢႆႉၸႂ်မႃးဝႆႉ ၵႃႈလႂ် လူမ်းၶဝ်ႈလူမ်းဢွၵ်ႇ။ လၢႆးမၢႆသၢမ် လၢႆးမၢႆသၢမ်ၼႆႉၵေႃႈ ပဵၼ်လၢႆးသင်လႃႇၼႆ တူဝ်ၵေႃႈဢမ်ႇၶၢႆႉ ၸႂ်ၵေႃႈဢမ်ႇၶၢႆႉ ၼႆႉ ၸဵပ်းမီးၵႃႈလႂ် ၸႂ်မီးၵႃႈၼၼ်ႉ။ ၵူၺ်းၵႃႈ တူဝ်ၵေႃႈဢမ်ႇၶၢႆႉ ၸႂ်ၵေႃႈဢမ်ႇၶၢႆႉ ဝႆႉၸႂ်ႁၢႆႉ ဝႆႉၸႂ်ႁတ်းႁၢၼ်ႁေ ပဵၼ်ႁိုဝ်ပဵၼ် တိုဝ်ႉၶဝ်ႈတူၺ်း။ ၸိူင်ႉၼင်ႇၵႂၢမ်းတႆးႁဝ်းဝႃႈ ပၢႆႈၸၢင်ႉၶဝ်ႈၸူးငႃးၼႆဢေႃႈ။ ႁဵတ်းႁိုဝ်ၵေႃႈ ပၢႆႈၵေႃႈမၼ်းလွတ်ႈလႆႈ ပဵၼ်ႁိုဝ်ပဵၼ် တေႃႇသူႈတူၺ်း ပဵၼ်ႁိုဝ်ပဵၼ်ၵေႃႈ ပတ်ႉတူၺ်းလူး ပၢႆႈၸၢင်ႉၶဝ်ႈၸူးငႃး ၵႂၢမ်းတႆးႁဝ်းဝႃႈၼၼ်ႉ။ ၵႂၢႆးၵမ်ႉမႃၵေႃႈ ၵမ်ႉတူၺ်းၵႂႃႇ မၼ်းၸဵပ်းမႃးၵေႃႈ တီႈလႂ်ၸဵပ်းႁႅင်း ၸႂ်ၵေႃႈယၵ်ႉသႂ်ႇၵႂႃႇပုၼ်ႉတိၵ်း ယၵ်ႉသႂ်ႇၵႂႃႇပုၼ်ႉတိၵ်း။ တုၵ်ႉၶဝေႇတၼႃႇမၼ်းပေႃႇမႃးၼႆၵေႃႈ မၼ်းမႃးထိင်းပၼ်ၸႂ်ႁဝ်းတႄႉတႄႉဝႃႈဝႃႈ ယေႃးၵီႇၶဝ်။ တႃႇႁဵတ်းႁႂ်ႈၸႂ်ႁဝ်းၼိမ်ၼၼ်ႉၼႆ တုၵ်ႉၶဝေႇတၼႃႇၼႆႉပဵၼ် သင်ဝႃႈပဵၼ်ယၢင် သင်ဝႃႈပဵၼ်ၵေႃႇၼႆၵေႃႈ တုၵ်ႉၶဝေႇတၼႃႇၼႆႉ မၼ်းပဵၼ်ၵေႃႇၸၢင်ႉဢေႃႈ။ ပဵၼ်သင်ၵေႃႈ မၼ်းဢဝ်ၸႂ်ႁဝ်းၸပ်းမၼ်ႈၵႄႈၼၼ်ႉ။ ပေႃးမေႃႁဵတ်းၵေႃႉမၼ်းလႄႈ မီးၽွၼ်းလီဢေႃႈ တုၵ်ႉၶဝေႇတၼႃႇ။ ပေႃးၼင်ႈတြႃးႁိုင်မႃး ပေႃးတုၵ်ႉၶဝေႇတၼႃႇပေႃႇမႃးၼႆ ၼင်ႈတြႃးၼႆႉ ၶႂ်ႈၶၢၼ်ႉၵႂႃႇပဵၼ်ၵေႃႉၼိုင်ႈ ယေႃးၵီႇၶဝ်။ မိူဝ်ႈႁဝ်းပႆႇမေႃတူၺ်းမၼ်းၼႆ တုၵ်ႉၶဝေႇတၼႃႇၼႆႉ ဢလူဝ်း ႁဝ်းၵူဝ် ငိၼ်းသဵင်ပိူၼ်ႈတွႆႇၵေႃႈ တူင်ႇၼႆၵေႃႈ ႁွႆးပေႃးမႃးယွၼ်ႇသႂ်ႇတီႈႁဝ်းၼင်ႈၸဵပ်းၼၼ်ႉဢေႃႈ။ မၼ်းပဵၼ်ၼၼ်ၼႃႇ။ ၵူၺ်းၵႃႈ ပေႃးမေႃႁဵတ်းၵေႃႉမၼ်းၼႆ တုၵ်ႉၶဝေႇတၼႃႇၼႆႉ မၼ်းမီးၽွၼ်းလီဢေႃႈ။ ပေႃးဢမ်ႇမီးမၼ်းၵေႃႈ ႁဝ်းၵေႃႈဢမ်ႇၸၢင်ႈယၵ်ႉႁၢင်ႈတႄႉတႄႉ ၼႃႇဝႃႈ။ မၢႆသၢမ်ၼႆႉတႄႉ တူဝ်ၵေႃႈဢမ်ႇၶၢႆႉ ၸႂ်ၵေႃႈဢမ်ႇၶၢႆႉ ဝႆႉၸႂ်ႁၢႆႉတေႃႇသူႈတူၺ်း။ ဝႆႉၸႂ်ႁၢႆႉ တေလႆႈသင် တေႃႇသူႈတူၺ်း မၼ်းတေၸဵပ်းလႆႈတၢၼ်ႇႁိုဝ် ႁဝ်းဝႆႉၸႂ်ၸိူင်ႉၼၼ်ၼေႃႈ။ တူၺ်းမၼ်း ႁဝ်းတူၺ်းဝေႇတၼႃႇ မၼ်းပဵၼ်ၵွၼ်ႈဝႆႉၼႆၵေႃႈ ႁဝ်းၸဝ်ႈသွၼ်ပၼ်ယေႃးၵီႇၶဝ်လႄႈ ႁဝ်းတေလႆႈဝႆႉၸႂ်ဝႃႈ ပဵၼ်မၢၵ်ႇမူင်ႈၼႂ်းဝၢင်းႁႃႉ မၢၵ်ႇမူင်ႈၼွၵ်ႈဝၢင်းႁႃႉ။ ဝႆႉၸႂ်ပဵၼ်မၢၵ်ႇမူင်ႈၼွၵ်ႈဝၢင်းဢႃႉ။ ပေႃးဝႆႉၸႂ်ပဵၼ်မၢၵ်ႇမူင်ႈၼွၵ်ႈဝၢင်းယဝ်ႉ ၵႂၢမ်းပႃႇလိမီးၶေႃႈၼိုင်ႈ ဝေႇတၼႃႇဝိၶမ်ႇပိတွႃႇ ဝေႇတၼႃႇၼၼ်ႉ ပၢၵ်ႈပႅတ်ႈဝႃႈ ၼေႃႈ။ ႁဵတ်းႁိုဝ်ပၢၵ်ႈပႅတ်ႈဢၼ်ၼၼ်ႉ မၼ်းမိူၼ်ၸိူင်ႉ ၽမ်ႁူမ်ႇၼမ်ႉၼၼ်ႉၼႃႇ ၼေႃႈ၊ ၽွင်ငုၼ်ႇဢွၼ်ႇ မႂ်မႆႉၽိူဝ်မႆႉဢွၼ်ႇ ၽုၼ်ႇမုၵ်ႉဢွၼ်ႇ ႁူမ်ႇဝႆႉၼိူဝ်ၽိဝ်ၼမ်ႉၼၼ်ႉ ပိူၼ်ႈႁွင်ႉၽမ် ၽမ်ႁူမ်ႇၼမ်ႉ။ ပေႃးၵႂႃႇပၢၵ်ႈပႅတ်ႈၸိူင်ႉၼႆၵေႃႈ ၽမ်ၸိူင်ႉၼၼ် မၼ်းၵေႃႈပၢႆႈၵႂႃႇ ႁဝ်းၵေႃႈလႆႈႁၼ်ၼမ်ႉသႂ် ႁဝ်းတူၺ်းႁၢင်ႈၼႃႈႁဝ်းၵေႃႈ မၼ်းၵေႃႈဢွၵ်ႇလီၸိူင်ႉၼၼ်ၼႃႇ။ ဝေႇတၼႃႇဝိၶမ်ႇပိတွႃႇၼႆႉ ႁဝ်းတူၺ်းဝေႇတၼႃႇၼႆႉ ဢွၼ်တၢင်းသုတ်း ႁဝ်းတေႁၼ်ၵွၼ်ႈၸဵပ်းမၼ်းၼႃႇ။ တေႁၼ်သင်။ ဢွၼ်တၢင်းသုတ်းၼႆႉ ႁဝ်းတေႁၼ်ဝႃႈ တႃတိၼ်ႁဝ်းၸဵပ်းၼႆႉ ႁဝ်းတေႁူႉတႃတိၼ် ၸႂ်ႈႁႃႉ။ ႁူႉဝႃႈပဵၼ်တႃတိၼ် ၼႂ်းတႃတိၼ်ၼၼ်ႉ မီးၸဵပ်း မီးသင်ၵေႃႈ မီးၸဵပ်း။ ဝေႇတၼႃႇဝိၶမ်ႇပိတွႃႇၼႆႉ ပၢၵ်ႈပႅတ်ႈတႃတိၼ် ဢမ်ႇၸႂ်ႈတႃတိၼ်ၼေႃႈ ပဵၼ်ဝေႇတၼႃႇ ပဵၼ်ၸဵပ်း။ ပၢၵ်ႈပႅတ်ႈၸဵပ်း ၼႂ်းၸဵပ်းၼၼ်ႉ မီးသင်ၼႆ မီးပဵၼ်လူႉ မီးသင်ၵေႃႈ တႃတိၼ်ႁဝ်းၸဵပ်းၼၼ်ႉ မၼ်းၸိုဝ်ႈဝႃႈၸဵပ်းဢၼ်လဵဝ်ၵူၺ်း။ ၼႂ်းဢၼ်ၸဵပ်းၼၼ်ႉ ငၢၼ်းယိုၵ်ႉ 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 ၸွင်ႇမီး မီး။ ဢၼ်ၼၼ်ႉ မၼ်းပဵၼ်သင်လႃႇ။ ဢၼ်ၽြႃးပဵၼ်ၸဝ်ႈႁေႃး ဢၼတ်ႉတလၵ်ႉၶၼႃႇသုတ်ႈပၼ် ပၼ်ႇၸဝၵ်ႉၵီႇႁႃႈၸဝ်ႈၼၼ်ႉ ၽြႃးပဵၼ်ၸဝ်ႈထၢမ်ၶဝ် ၶဝ်ပဵၼ်သေႃးတႃႇပၼ်ႇၼႆႉ ၶဝ်လႆႈမႃးတေႃႇသူႈဝေႇတၼႃႇ။ ၽြႃးပဵၼ်ၸဝ်ႈထၢမ်ၶဝ် ဝေႇတၼႃႇ ၼိၸ်ႉၸဝႃႇ ဢၼိၸ်ႉၸဝႃႇ။ ရႁၢၼ်းၶဝ်ဢိူဝ်ႈ ဝေႇတၼႃႇၼႆႉပဵၼ်ၼိၸ်ႉၸႁႃႉ ဢၼိၸ်ႉၸႁႃႉ၊ ဝေႇတၼႃႇၼႆႉမၼ်ႈၵိုမ်းႁႃႉ ဢမ်ႇမၼ်ႈၵိုမ်းႁႃႉၼႆ ၽြႃးပဵၼ်ၸဝ်ႈထၢမ်ပၼ်ႇၸဝၵ်ႉၵီႇႁႃႈၸဝ်ႈ။ ၶဝ်ၸဝ်ႈတွပ်ႇဝႃႈ ဢၼိၸ်ႉၸံ ၽၼ်ႇတေႇ ဢမ်ႇမၼ်ႈၵိုမ်းၶႃႈ ၽြႃးပဵၼ်ၸဝ်ႈၼႆ။ ဝေႇတၼႃႇၼႆႉၵေႃႈ ဢမ်ႇမၼ်ႈၵိုမ်း။ ၸွင်ႇမၼ်ႈၵိုမ်း။ မၼ်ႈၵိုမ်းၼၼ်ႉ မၼ်းပဵၼ်ႁိုဝ်ၼႆ မၼ်းလႅၵ်ႈလၢႆႈဝႆႉသေႇသေႇ။ တႃတိၼ်ႁဝ်းၸဵပ်းၼႆၵေႃႈ မၼ်းၸိုဝ်ႈဝႃႈၸဵပ်းပဵၼ်ဢၼ်လဵဝ်။ ၼႂ်းဢၼ်ၸဵပ်းၼၼ်ႉၼႆ လိူတ်ႇလိူတ်ႇမႆႈမႆႈ ၸွင်ႇပႃး၊ သႅပ်ႇၽွတ်ႈၽွတ်ႈၽႅတ်ႈၽႅတ်ႈ ၸွင်ႇပႃး၊ ၵႅၼ်ႇၸိတ်ႉၸိတ်ႉၸွတ်ႉၸွတ်ႉ ၸွင်ႇပႃး၊ ၶူပ်းၶူပ်းၶိုၼ်ႈၶိုၼ်ႈ ၸွင်ႇမီး။ ဢၼ်ၼႆႉပဵၼ်သင်လႃႇၼႆ မၼ်းပဵၼ်ဢၼ်လႅၵ်ႈလၢႆႈမၼ်းဢေႃႈ။ ဢေႃႈ ဝေႇတၼႃႇၼႆႉ မၼ်းၸိုဝ်ႈ မၼ်ႈၵိုမ်းဝႆႉၸိူင်ႉၼႆ ၸိူင်ႉၼႆ မၼ်းလႅၵ်ႈလၢႆႈ ၵူႈၶိင်ႇၵူႈၶၢဝ်း ၸွင်ႇလႅၵ်ႈလၢႆႈ။ ႁဝ်းတေလႆႈတူၺ်း ဢၼ်လႅၵ်ႈလၢႆႈမၼ်းၼႆႉ ဢၼိၸ်ႉၸင်ႇ ၶယထေႇၼ ႁဝ်းတေလႆႈတူၺ်း လွင်ႈဝႃႈမၼ်း မူတ်းၵဵင်ႈယူတ်းသဵင်ႈ လူႉလႅဝ်လႅၵ်ႈလၢႆႈ ႁဝ်းတေလႆႈတူၺ်းၼႃႇ။ တႄႉဝႃႈ ႁဝ်းဢမ်ႇပၢႆႈမၼ်း ၼေႃႈ၊ ၸႂ်ႁဝ်းၵေႃႈ ဢမ်ႇၽၢတ်ႇမၼ်း။ မၢႆသွင်ၼၼ်ႉ ႁဝ်းဢဝ်ၸႂ်မႃးဝႆႉ လူမ်းၶွၼ်ႈဢွၵ်ႇၼၼ်ႉ ဢမ်ႇဝႆႉဢႃႈ၊ ပၵ်းသႂ်ႇလိုၵ်ႉလိုၵ်ႉ ၼႃႇ၊ တူၺ်းမၼ်း ၶႂ်ႈပဵၼ်ႁိုဝ်ပဵၼ်။ ၼိုင်ႈမၼ်းၸဵပ်း ၼိုင်ႈႁဝ်းပၵ်းၶဝ်ႈလိုၵ်ႉလိုၵ်ႉ၊ ၼိုင်ႈမၼ်းၸဵပ်း ဢမ်ႇၵူဝ်မၼ်းၼၼ်ႉၼႃႇ၊ ပၵ်းၶဝ်ႈလိုၵ်ႉလိုၵ်ႉ ပၵ်းၶဝ်ႈလိုၵ်ႉလိုၵ်ႉ မၼ်းတေပဵၼ်ႁိုဝ်ၼႃႇ။ ဢၼ်ၼႆႉတႄႉ ပဵၼ်လၢႆးဝႆးဢႃႈ ၼႆႉတႄႉ လၢႆးသင်ၵေႃႈ လၢႆးဝႆးဢႃႈ။ ႁတ်းၵေႃႈႁတ်းတႄႉ တေႃႇၵေႃႈတေႃႇသူႈတႄႉ မၢင်ၵေႃႈမၢင်တႄႉ ႁိုဝ်ပေႃးၶႂ်ႈတႅၵ်ႇ ၼမ်ႉတႃပေႃးၶႂ်ႈယွႆႉ ၶီႈမူၵ်ႈပေႃးၶႂ်ႈဢွၵ်ႇ တုၵ်ႉၶဝေႇတၼႃႇ ပုင်ပဵၼ်မႃးတႄႉတႄႉ ဝႃႈၼၼ်။ ၵမ်းမိူဝ်ႈမၼ်းၵိၼ်ၸႂ်ၼႃႇႁႅင်းႁႅင်းၼၼ်ႉၼႆႉ ၸႂ်ႁဝ်းပဵၼ်ပိူင်လူင်မၼ်းၼႃႇ။ ၸႂ်ႁဝ်းၼႆႉ တေဝႃႈ ယိူၼ်ႉလႄႈ ယိူၼ်ႉလႄႈ ၸႂ်ဢၼ်သမ်ႉဝႃႈ ပေႃးလႄႈ ပေႃးလႄႈၼႆ ႁဝ်းတေတိုတ်ႉၸိူၵ်ႈၵၼ်ၼႃႇ မိူၼ်ၼၼ်။ ပေႃးႁဝ်းတိုတ်ႉၸိူၵ်ႈႁဝ်းလႆႈ ႁဝ်းပေႉၸႂ်ႁဝ်းလႆႈၼႆ ၶႂ်ႈပဵၼ်သင် ၶႂ်ႈတၢႆတၢႆ ပွႆႇမၼ်းတၢႆလူးၼႆ ပေႃးႁဝ်းတႅပ်းတတ်းလႆႈ ၶၢတ်ႇၶၢတ်ႇမိူၼ်ၼၼ်လႄႈ တုၵ်ႉၶဝေႇတၼႃႇၼႆႉ ႁဝ်းပေႉမၼ်းမိူၼ်ၼၼ်ၼႃႇ ဝႃႈၼႆ။ ပေႃးႁဝ်းပႆႇပေႉမၼ်းတႄႉၵေႃႈ ႁဝ်းတေၶၢင်း ႁဝ်းတေဝႃႈ ၵဝ်ၸဵပ်း ၵဝ်ၸဵပ်း ၵဝ်ၸဵပ်းၼႆ ႁဝ်းပႆႇတႅပ်းတတ်းၸႂ်ႁဝ်းလႄႈဝႃႈ ပဵၼ်မၢၵ်ႇမူင်ႈၼွၵ်ႈဝၢင်း ႁဝ်းပႆႇတႅပ်းတတ်းလႆႈတႄႉတႄႉ ႁဝ်းဝႃႈဢဝ်ၵူၺ်း။ မိူဝ်ႈၵမ်းမၼ်းၸဵပ်းမႃး ပေႃးတၼ်းတေတၢႆၼၼ်ႉၼေႃႈႁေး။ ပေႃးပဵၼ်ၸိူင်ႉၼၼ်မႃးၼႆ ၼႂ်းၸႂ်ႁဝ်းဝႃႈ ၶႂ်ႈပဵၼ်သင်ပဵၼ်လႄႈ ႁဝ်းပွႆႇၽႃႈပႅတ်ႈတႄႉတႄႉ ပဵၼ်ၸႂ်ဢုပဵၵ်ႉၶႃႇၶဝ်ႈမႃးၼႆလႄႈ ၵမ်းၼၼ်ႉတႄႉ ဝေႇတၼႃႇၼႆႉ မၼ်းတေပုတ်းပင်းၵႂႃႇၼႆ ႁဝ်းတေႁူႉမႃး။ ဝေႇတၼႃႇပေႃႇမႃး လၢႆးပၢႆႈၸၢင်ႉၶဝ်ႈသူးငႃးၼႆတႄႉၵေႃႈ လႆႈႁတ်းႁတ်းႁၢၼ်ႁၢၼ် ယေႃးၵီႇၶဝ်။ မိူၼ်တင်းလၢႆးၽိုၵ်းတၢႆၼၼ်ႉၼႃႇ ဢၼ်ၼႆႉပဵၼ်လၢႆးဢၼ်ၵတ်ႉၶႅၼ်ႇႁႂ်ႈပိူၼ်ႈမူတ်းဢႃႈ လၢႆးမၢႆသၢမ်ၼႆႉ တေႃႇသူႈတူၺ်း ၸႂ်ၵေႃႈဢမ်ႇၶႂ်ႈ တူဝ်ၵေႃႈဢမ်ႇၶႂ်ႈ ဝႆႉၸႂ်ႁၢႆႉ ၸႂ်ႁတ်းႁၢၼ်ၼႆႉ ပဵၼ်ႁိုဝ်ပဵၼ် ပတ်းတူၺ်းၵႂႃႇၼႆ။ ဢၼ်ၼႆႉ ဝႆႉၸႂ်ဢမ်ႇၵူဝ်ႁေ တေႃႇသူႈမၼ်းၼႆႉ ဢၼ်ၼႆႉမၼ်းပဵၼ်လၢႆးမၢႆသၢမ်ၼႆႉ ႁဝ်းလူဝ်ႇလႆႈႁူႉဝႆႉ ၵူႈလွၵ်းၵူႈလၢႆး။ ႁူႉဝႆႉၼႆ လီသေ ဝႆႉႁူႉယဝ်ႉ ၸွင်ႇၸႂ်ႈဢမ်ႇၸႂ်ႈ။ ၼႆႉႁဝ်းလူဝ်ႇဝႆႉၸႂ်ႁတ်းႁၢၼ်ၼႆႉ ပေႃးႁဝ်းဝႆႉၸႂ်ႁတ်းႁၢၼ် တေႃႇသူႈမၼ်းၼႆ ၸိူင်ႉၼင်ႇမၼ်း ႁဝ်းဝႃႈၼၼ်ႉၼႃႇ ဝေႇတၼႃႇၼၼ်ႉၼႃႇ မၼ်းတိုၼ်းပၼ်ႁဝ်းၶၢၼ်ၸႂ် တုၵ်ႉၶမ်ႇပယတ်ႉထေႇၼၼေႃႈ။ ဢူဝ်ႈ မၼ်းပဵၼ်ၽေးလူင်ၶၢၼ်ၸႂ်လူင် တႄႉတႄႉဝႃႈဝႃႈ ၽႂ်ၵေႃႈၵူဝ်မၼ်းၼႃႇ တုၵ်ႉၶဝေႇတၼႃႇၼႆႉ။ ၵူၺ်းၵႃႈ ပေႃးလႆႈထွမ်ႇတြႃးၼႆႉ ၶဝ်ၵေႃႈမီးႁႅင်းၸႂ်မႃး ပဵၼ်ႁိုဝ်ပဵၼ်သႅၼ်သမ်ႉမႃး ႁေႃးမႃး ၽြႃးပဵၼ်ၸဝ်ႈႁေႃးမႃး ပၼ်ႁႅင်းႁဝ်းတႄႉၼႆလႄႈ ပေႃးၵေႃႈဢမ်ႇႁဵတ်း မိူဝ်ႈၵေႃႈတိုၵ်ႉၼုမ်ႇတိုၵ်ႉၵမ်မိူဝ်ႈၼႆႉ ၵေႃႈတေပႂ်ႉထႃႈပီႈတေမၢၼ်ႈမၼ်း မၼ်းပဵၼ် တီႈလဵဝ်လႆႈပၢႆႈၵေႃႈ မၼ်းလွတ်ႈလႆႈ ပဵၼ်ႁိုဝ်ပဵၼ် ၸုၼ်ႉတူၺ်းၵႂႃႇၼႆ ပေႃးႁဵတ်းၼႆတူၺ်းလႄႈ ႁဝ်းပေႉၸႂ်ႁဝ်းၵေႃႈ ႁဝ်းၸဵဝ်းလႆႈႁူႉႁၼ်တြႃးၼၼ်ႉၼႃႇ ၼမ်ႉတွၼ်းၽွၼ်းလီမၼ်း။ ၸဵပ်းဢၼ်ဝႃႈၼၼ်ႉတႄႉ မၼ်းမီးဢၼ်တႅၵ်ႈမၼ်း တူဝ်ၽႂ်တူဝ်မၼ်း။ ၸဵပ်းတႄႉ ၶၢၼ်တူဝ်ၶၢၼ်ၸႂ်ႁင်းၽၢင်မၼ်းၵူႈၵေႃႉ ယေႃးၵီႇၶဝ် မၼ်းပဵၼ်ၼၼ်ၼႃႇ တႄႉဝႃႈ။ ပေႃးၶႂ်ႈႁွင်ႉႁႃမႄႈ မၢင်ၵမ်းမႃး ပေႃးၶႂ်ႈႁွင်ႉႁႃဢူႈ တုၵ်ႉၶ မႃးႁဵတ်းၵၢၼ်တြႃးၼႆႉ မၼ်းၸိုဝ်ႈမဵဝ်းပျေႃႇ မႃးတေႃႇသူႈတူၺ်း ဝႆႉၸႂ်ၵႅၼ်ႇၶႅင် ႁႂ်ႈတေႃႇသူႈတူၺ်း တုၵ်ႉၶဝေႇတၼႃႇၼႆႉ ပဵၼ်ပိူင်လူင်မၼ်းၼေႃႈ။ ပေႃးမၼ်းၸဵပ်းႁႅင်းမႃးၼႆၵေႃႈ ၶႂ်ႈပၼ်ႁႅင်းယေႃးၵီႇၶဝ်ထႅင်ႈဢၼ်ၼိုင်ႈ။ ပေႃးမၼ်းၸဵပ်းၼႆ ၼႂ်းၸႂ်ႁဝ်းၼႆႉ ႁဝ်းပေႃးၶႂ်ႈၶၢင်းဝႃႈ ဢလူဝ်း တေတၢႆယဝ်ႉ ၶႂ်ႈဝႃႈၼႆယူႇ ၸွင်ႇဝႃႈ။ ဢလူဝ်း ႁဝ်းၸဵပ်းပေႃးတေတၢႆၼႆ ၸဝ်ႈသုၶမ်းတိုၵ်ႉဝႃႈ ၸႂ်ႁဝ်းယိူၼ်ႉလူး တေလိၵ်ႈလႃႇမႃးၼႆ ၶႂ်ႈဝႃႈၼၼ်ၼႆ။ ဢၼ်ၼႆႉ ၸဝ်ႈတေလၢတ်ႈၼႄတီႈပွင်ႇမၼ်းဢၼ်ၼိုင်ႈဢႃႈ။ ပေႃးမၼ်းၸဵပ်းမႃး ၸဵပ်းမႃး ၸဵပ်းမႃးၵေႃႈယဝ်ႉ ၶိုၼ်ႈမႃး ၶိုၼ်ႈမႃး ၶိုၼ်ႈမႃးၵေႃႈယဝ်ႉ မႆႈ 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 မႆႈၵေႃႈယဝ်ႉ ပေႃးမၼ်းႁႅင်းၵိၼ်းၼႃႇၼႆ ႁဝ်းဝႃႈ ၸဵပ်းတေတၢႆယဝ်ႉ ႁဝ်းဝႃႈၼႆ ၸွင်ႇဝႃႈ။ ပေႃးႁႅင်းမႆႈၼႃႇၼႆၵေႃႈ လူဝ်ႇမႆႈတေတၢႆဢႃႈ ႁဝ်းဝႃႈၼႆ ၸွင်ႇဝႃႈ။ ၵႂၢမ်းၶေႃႈၼႆႉ မၢၼ်ႇဝႃႈမၢၼ်ႇဢႃႈ ပေႃးမေႃၸၵ်းၽႄတီႈပွင်ႇ မၢၼ်ႇဝႃႈမၢၼ်ႇ မႅၼ်ႈဝႃႈမႅၼ်ႈ။ မိူၼ်ၼင်ႇမၼ်းၸဵပ်းမႃး တီႈႁဝ်းၼင်ႈတဵင်ၼႆႉ မၢၵ်ႇၵွၵ်ႇဢွၵ်ႇမႃး ၸွင်ႇဢွၵ်ႇ ၸွင်ႇယူႇယၢပ်ႇ ၸွင်ႇၶၢၼ်ၸႂ် ၸွင်ႇၸဵပ်း တေႃႇတေၸဵပ်းႁႃႉ ၸဵပ်းတႄႉတႄႉႁႃႉ ၸဵပ်းပေႃးတေတၢႆ ဢမ်ႇၸႂ်ႈႁႃႉ။ ၼၼ်ႉမၼ်းလၢတ်ႈၼႄတီႈပွင်ႇမၼ်းၼႃႇ ယေႃးၵီႇၶဝ်။ ၸဵပ်းၼၼ်ႉဝႃႈ ၵွပ်ႈပိူဝ်ႈသူၼင်ႈႁိုင်ႁိုင် တူင်ႉၼိုင်လႄႈ ၸဵပ်းၼႆဝႃႈ မၼ်းဝႃႈ ၵဝ်ၼႆႉ ၵဝ်ၸဵပ်းယဝ်ႉၸဵပ်းထႅင်ႈ ၸဵပ်းယဝ်ႉၸဵပ်းထႅင်ႈ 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 တိၵ်းတိၵ်းၼႆ ၸဵပ်းၼၼ်ႉ မၼ်းဝႃႈႁိုဝ်ၼႆ ၸဵပ်းတေတၢႆယဝ်ႉ မၼ်းဝႃႈၼႆဝႃႈ။ ဝႃႈႁိုဝ်ၵေႃႈ တီႈပွင်ႇမၼ်းၼႃႇ ၸဵပ်းတေတၢႆယဝ်ႉ မၼ်းဝႃႈလူး ယေႃးၵီႇတေတၢႆယဝ်ႉ မၼ်းဝႃႈ။ ၸွင်ႇဝႃႈ ယေႃးၵီႇတေတၢႆယဝ်ႉ ၸွင်ႇဝႃႈ။ ယေႃးၵီႇၵေႃႈ သမ်ႉဝႃႈ ၸဵပ်းတေပဵၼ်သင် ၸဵပ်းတေတၢႆယဝ်ႉၼႆ။ ၶွင်ႁဝ်းၽိုၼ်ႉပၼ်မၼ်း မၼ်းတေတၢႆယဝ်ႉလူး မၼ်းပေႃးလၢတ်ႈဝၵ်းဝၵ်း ၵဝ်တေ ၸဵပ်းၼႆႉတေတၢႆယဝ်ႉ ၸဵပ်းၼၼ်ႉဝႃႈ ၵဝ်တေတၢႆယဝ်ႉ ၵဝ်တေတၢႆယဝ်ႉ ၸဵပ်းၼၼ်ႉဝႃႈ မၼ်းတေတၢႆ မၼ်းဝႃႈ ယေႃးၵီႇတေတၢႆ မၼ်းဝႃႈ။ ၸွင်ႇဝႃႈ ၸဵပ်းတေတၢႆ ၽႂ်တေတၢႆ ၸဵပ်းတေတၢႆၼႆႉ ပေႃးယိူၼ်ႉပၼ်မၼ်းၼႆႉ ထႅင်ႈဢိတ်းၼိုင်ႈၵူၺ်းၼႆတႄႉ ႁူႉမၼ်းတၢႆယဝ်ႉ ၸွင်ႇၸႂ်ႈ။ မၼ်းမိူၼ် ႁဝ်းတိုင်ႈမၢၵ်ႇပွင်းလူမ်း မၢၵ်ႇပွင်းလူမ်းၼႆႉ ပေႃးသတ်းလူမ်းမႃးတိၵ်းတိၵ်းၼေႃႈ ႁဝ်းဢဝ်မူၵ်ႇထူဝ်းလူမ်းၼႆႉ ႁဝ်းသတ်းလူမ်း သတ်း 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 သတ်းၼႆႉ သတ်းတိၵ်းတိၵ်း သတ်းတိၵ်း မၼ်းၵေႃႈတိုင်ႇမႃး တိုင်ႇမႃး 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 ယႂ်ႇတိၵ်းတိၵ်း ၸွင်ႇၸႂ်ႈ။ မိူဝ်ႈၸဝ်ႉတႄႉ တိုၵ်ႉဢူတ်ႇယူႇ သတ်းတိၵ်းတိၵ်း သတ်းတိၵ်းတိၵ်း ၵႅၼ်ႇမႃးတိၵ်းတိၵ်း ၵႅၼ်ႇမႃးတိၵ်းတိၵ်း ၸွင်ႇၵႅၼ်ႇ ၵႅၼ်ႇတိၵ်းတိၵ်း သတ်းတိၵ်းတိၵ်း သတ်းတိၵ်းတိၵ်း ၵႅၼ်ႇတိၵ်းတိၵ်း ၼိုင်ႈမၼ်းၵႅၼ်ႇ ၼိုင်ႈမၼ်းၸမ်တႅၵ်ႇဢႃႈ ၸွင်ႇၸႂ်ႈ။ မၢၵ်ႇပွင်းလူမ်း မၼ်းမေႃလၢတ်ႈၵႂၢမ်းၵူၺ်း ဢူဝ်ႈ ၵဝ်ၵႅၼ်ႇၼႃႇ ၵဝ်တေတႅၵ်ႇဢႃႈ မၼ်းလၢတ်ႈ မၼ်းမေႃလၢတ်ႈၵူၺ်း ႁဝ်းသတ်းတိၵ်းတိၵ်း သတ်းတိၵ်းတိၵ်း ပေႃးမၼ်းတိုၵ်ႉမႃးၼႆ မၢၵ်ႇပွင်းလူမ်းၼၼ်ႉ ၸွင်ႇတေတႅၵ်ႇဢႃႈ ဢမ်ႇတႅၵ်ႇဢႃႈ တႅၵ်ႇ။ ၼႆႉ တုၵ်ႉၶဝေႇတၼႃႇယေႃးၵီႇၶဝ် ပေႃႇမႃးၼႆႉ ႁဝ်းယိူၼ်ႉတိၵ်း ယိူၼ်ႉတိၵ်း ႁဝ်းလူမ်းၶဝ်ႈလူမ်းဢွၵ်ႇ ႁႂ်ႈၶဝ်ႈ ႁႂ်ႈဢွၵ်ႇ ႁႂ်ႈၶဝ်ႈ ႁဝ်းသတ်းလူမ်းမၼ်းတိၵ်းတိၵ်းၼၼ်ႉ သတ်းလူမ်းမၼ်းတိၵ်းတိၵ်းၵေႃႈ မၼ်းမေႃလၢတ်ႈၵႂၢမ်းမႃးၼႆ ၸဵပ်းၼၼ်ႉ ၸဵပ်းတေတၢႆယဝ်ႉ။ ပေႃးႁတ်းႁၢၼ်လႄႈ တၢႆၵေႃႈ ပွႆႇမႂ်းတၢႆလႄႈၼႆ ႁဝ်းတႅပ်းတတ်းၸႂ်ႁဝ်းလႆႈတႄႉ မၼ်းမိူၼ်ၸိူင်ႉမၢၵ်ႇပွင်းလူမ်းတႅၵ်ႇၼၼ်ႉၼႃႇ ပလိုင်ႈ မၼ်းတေတႅၵ်ႇဢဝ် ၸွင်ႇၸႂ်ႈ။ ဢီႈသင်တေတၢႆ ၸဵပ်းတေတၢႆဢႃႈ။ ယေႃးၵီႇၶဝ် သမ်ႉၶႂ်ႈပၼ်မၼ်းတၢႆ သမ်ႉႁၵ်ႉမၼ်းၼႃႇ ၸွင်ႇၸႂ်ႈ ဢမ်ႇၸႂ်ႈ။ ႁၵ်ႉမၼ်း သေတီႈမၼ်းၸဵပ်း ၸဵပ်း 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 တီႈၵရိင်ႇ ပေႃးၶႂ်ႈၸမ်တေတႅၵ်ႇဢဝ်ၼၼ်ႉ ၸဵပ်းတေတၢႆယဝ်ႉ မၼ်းဝႃႈ ၸဵပ်းတေတၢႆယဝ်ႉ မႄႈဢိူၺ်း ၸဵပ်းတေတၢႆယဝ်ႉ။ ယေႃးၵီႇၶဝ်သမ်ႉဝႃႈ ၵဝ်ၵူဝ်မႂ်းတၢႆၼေႃႈ ၼႆ သမ်ႉလွမ်လွင်ႈၵိူင်းႁေ ယူႇပၼ်ႁေ ပိူၼ်ႈၼႆတႄႉ မၢၵ်ႇပွင်းလူမ်း ပေႃးတေတႅၵ်ႇယဝ်ႉ ယေႃးၵီႇၶိုၼ်းၵေႃႈ ၽိဝ်ႇလူမ်းပၼ်ၼႃႇ။ ပေႃးယုၵ်ႉၵေႃႈ မိူၼ်ၼင်ႇၽိဝ်ႇလူမ်းမႃးလူးၼၼ်ႉ ၸွင်ႇၸႂ်ႈ ဢမ်ႇၸႂ်ႈ။ ပေႃးယုၵ်ႉႁေၵေႃႈ လူမ်းၼၼ်ႉ ၽိဝ်ႇ ၼႆ ၽိဝ်ႇၵႂႃႇႁေ မၼ်းတႅၵ်ႇယဝ်ႉ။ ဢၼ်ၼၼ်ႉ ယေႃးၵီႇၶဝ် သေလၢႆ ၵူဝ်တၢႆလႄႈ ပေႃးသေလၢႆၵေႃႈ ဢမ်ႇၸၢင်ႈဝႃႈႁိုဝ် သဵင်ၵေႃႈ ဢမ်ႇၸၢင်ႈသွၼ်ထႅင်ႈဢေႃႈ။ ပေႃးၸုၼ်ႉလႆႈတႄႉၵေႃႈ ၶႂ်ႈတၢႆတၢႆ ပွႆႇမႂ်းတၢႆလႄႈၼႆ ၸႂ်ႁဝ်းသဵၼ်ႈၼိုင်ႈ မၼ်းတေဢွၵ်ႇမႃး ၸႂ်ႁတ်းၸႂ်ႁၢၼ် ၸႂ်တႅပ်းလႆႈတဵၵ်းထီႉ ပုတ်းပုတ်းၶၢတ်ႇၶၢတ်ႇၼၼ်ႉ ၶႂ်ႈတၢႆတၢႆ ပွႆႇမႂ်းတၢႆလႃႈၼႆ ၵမ်းၼၼ်ႉတႄႉ မၼ်းပုတ်းၵႂႃႇတႄႉ ယေႃးၵီႇၶဝ်။ ဢၼ်ၼႆႉ မၼ်းပႆႇထိုင်ငၵ်ႉမၼ်းတႄႉတႄႉလႄႈ မၼ်းတႄႉဝႃႈ တေတၢႆယဝ်ႉ တေတၢႆယဝ်ႉ။ ယေႃးၵီႇၶဝ်သမ်ႉဝႃႈ ယႃႇပေၽူမ်ႈၵွၼ်ႇ ႁႃႁဵတ်းၵေႃႉၵၼ်ၵွၼ်ႇ။ ယေႃးၵီႇၶဝ်ႁၵ်ႉမၼ်းလႄႈၼေႃႈ ပေႃးႁၵ်ႉၵေႃႈ မၼ်းၶၢတ်ႇလႆႈ ၸွင်ႇၸႂ်ႈ။ မႄႈႁဝ်းၵေႃႈ ယူႇတီႈၼွင်ဢၢင်ႇသီႇပေႃႉၼႆႉ ႁဝ်းမႃးၼင်ႈတြႃး တီႈသီႇပေႃႉၼႆႉ ႁဝ်းၼင်ႈ 2 ၼႃႇရီႇ မၼ်းၵေႃႈမႃးၼင်ႈ မၼ်းၵေႃႈပဵၼ်လူမ်းႁူဝ်ၶဝ်ႇၶတ်းၼႃႇ လူမ်းႁူဝ်ၶဝ်ႇၶတ်း။ ပေႃးၼင်ႈ 2 ၼႃႇရီႇ မၼ်းလုၵ်ႉလႆႈၵမ်းလဵဝ် လႅၼ်ႈတိၼ်ၵႂႃႇတၢင်းၶၢင်ႈႁေ မိပ်ႇၼူတ်ႈၼူတ်ႈႁေ ယူႇၵမ်းမႃး မၼ်းၸင်ႇလုၵ်ႉတဝ်ႈၽၢႆႇ လုၵ်ႉၵႂႃႇ ႁၼ်ၵယိူၵ်ႈ ၵယိူၵ်ႈ ၵယိူၵ်ႈႁေ လူင်းၶူဝ်လႆၵႂႃႇ။ ထိုင်ၼင်ႇဝၼ်းၵေႃႈ မႃးငိၼ်းတြႃးၼေႃႈ ထွမ်ႇဝႃႈ ဢဝ်လူမ်းၶဝ်ႈလူမ်းဢွၵ်ႇ ယိူၼ်ႉ ယိူၼ်ႉလႆႈၵေႃႈယိူၼ်ႉ ယိူၼ်ႉလႆႈၵေႃႈယိူၼ်ႉၼႃႇ မၼ်းၵေႃႈယိူၼ်ႉ ယိူၼ်ႉ ယိူၼ်ႉ ယိူၼ်ႉလႆႈမႃး 1 မူင်းပၢႆ 40 မိၼိတ်ႉ ဢူဝ်း ႁူဝ်ၶဝ်ႇၼႆႉၵေႃႈ တၼ်းတေပုတ်းဢဝ်ဢႃႈ လူမ်းၵေႃႈ ငၢၼ်းသႂ် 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 လူႉလိူတ်ႇလိူတ်ႇမႆႈမႆႈ ဢမ်ႇႁူႉတၢင်းတူဝ်တၢင်းၶိင်းၼႆႉ မၼ်းႁူႉႁင်ဢႃႈ လူႉလူႉ ၸဵပ်းၼႃႇ။ ပေႃးၼႆ ၸႂ်ဝႃႈ ဢလူဝ်း ဢလူဝ်း ၸဵပ်းၼႃႇ ၸဵပ်းၼႃႇၼႆ ၶႅၼ်းၸဵပ်းႁႅင်းဝႃႈဝႃႈ။ ပေႃးဝႃႈ ဢလူဝ်း လူဝ်း လူဝ်း မႄႈဢိူၺ်း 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 ၶႅၼ်းၸဵပ်းႁႅင်း။ ပေႃးမၼ်းသမ်ႉၶိုၼ်းဝႆႉၸႂ်ႁေ ၵူၼ်းယိင်းလူင်ဢႃႈ ပဵၼ်ႁၢင်ႈပဵၼ်ဢႃႈ ၶႂ်ႈတၢႆတၢႆလူး ဝႃႈၸိူင်ႉၼႆ။ ၸဵပ်းၼၼ်ႉ ၶိုၼ်းယွမ်းၵႂႃႇဝႃႈ။ ႁဵတ်းၼၼ် တင်းႁိုင်ဝၼ်းၼၼ်ႉ။ ပေႃးဝႃႈ ဢလူဝ်း လူဝ်း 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 ၼႆ ၶိုၼ်းၸဵပ်းႁႅင်းမႃး။ ပေႃးဝႃႈ ဢႃႈ ၵေႃႉယိင်းလူင်ၸုၼ်ႉၼႃႇ ၶိုၼ်းတေတၢႆဝႃႈၼႆ သမ်ႉၶိုၼ်းယွမ်းၵႂႃႇ။ ၽိူဝ်ႇၼၼ်ၵေႃႈ ယူႇၵမ်းမႃးၼႆႉ ၵေႃႈယူႇၵူၺ်း ငၢၼ်းယိုၵ်ႉ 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 သင်ၼႆ မၼ်းၵေႃႈဢမ်ႇၸၢင်ႈဝႃႈ ဢလူဝ်း ဢလူဝ်း တေတၢႆ ဢလူဝ်း ဢလူဝ်း တေတၢႆ မၼ်းၵေႃႈၶၢင်ႉ ႁင်းၵူၺ်းမၼ်း ဢလူဝ်း ဢလူဝ်း ၼႃႇ။ ယူႇၵမ်းမႃး မၼ်းပေႉၸႂ်မၼ်းၼေႃႈ။ ဢေႈ ၸၢင်ႈလူဝ်ႇပဵၼ် မၼ်းတေပဵၼ်ႁိုဝ် မၼ်းၵေႃႈၸဵပ်းမႃး မၼ်းၸၢင်ႈဝႃႈႁိုဝ် ၶႂ်ႈတၢႆတၢႆ ၸဵပ်းမႃးထႅင်ႈ ၶႂ်ႈတၢႆတၢႆ ၸဵပ်းမႃးထႅင်ႈၼၼ်ႉ ၶႂ်ႈတၢႆတၢႆ ဢၢပ်ႈၵိၼ်းၼႃႇ ၶႆႈၼႅဝ်းၼႃႇ။ မၼ်းၵေႃႈၸုၼ်ႉတႄႉႁိုင် ပေႃးၵီႈဢွၵ်ႇ ၵီႈဢွၵ်ႇ ၶႂ်ႈတၢႆတၢႆ။ မၼ်းၽိုင်ၸုၼ်ႉလႆႈတႄႉ ၼႂ်းၸႂ်ၼၼ်ႉ ၶႂ်ႈတၢႆတၢႆ။ မၼ်းဝႃႈၸိူင်ႉၼႆ မၼ်းၸႂ်လမ်တႄႉ ဢမ်ႇၸႂ်ႈ၊ မၼ်းဝႃႈ ၶႂ်ႈတၢႆတၢႆ မၼ်းၸုၼ်ႉၼႃႇၼၼ်ႉ မၼ်းၸုၼ်ႉၼႃႇ ၶႂ်ႈတၢႆတၢႆ။ ပေႃးဝႃႈၸိူင်ႉၼၼ်ၼႆ ဢၢပ်ႇၼႃႇႁူဝ်ၶဝ်ႇၼႆႉ ထုတ်ႉၼႆ ဢွၵ်ႇၵႂႃႇပႅတ်ႈဝႃႈ။ ပေႃးၼၼ် ထုတ်ႉၼႆၵေႃႈ ၽူႈၽီႈၽူႈၼႆ လူဝ်ႇ ပေႃးတၼ်းပိူၼ်ႈဢဝ်ႁူင်းမူတ်ႉသူမ်ႈမႃးပူဝ်ႉသႂ်ႇႁူဝ်မၼ်းၼႃႇ ပလႃး သၼ်ႇၼုင်ႈၵၼ်တင်းတူဝ်တင်းၶိင်းဝႃႈ ဢဝ်ၽိူဝ်ႇတူၺ်းတူၺ်းၼၼ်ႉၼႃႇ ဢေႃႈ လူဝ်ႇ ပဵၼ်လုၵ်ႈၼေႃႈ မဵဝ်းၼႆႉ မၼ်းၵေႃႈ သတိႁဵတ်းတူၺ်း ၽိပ်ႉၼႆ ဢဝ်ပဵၼ်လုၵ်ႈၼၼ်ႉ ၶျုပ်ႉၵႂႃႇၵမ်းဢႃႈ ၽိူဝ်ႇၼၼ်ႉၼႃႇ 2 ၼႃႇရီႇလိူဝ် ပိူၼ်ႈၶျႃႉတြႃး ပႆႇၶျႃႉ သိုပ်ႇၼင်ႈၵႂႃႇထႅင်ႈ မွၵ်ႈၽၢႆးၼႃႇရီႇပၢႆၼႆႉ မၼ်းႁၼ်ၸဝ်ႈမႃး မၼ်းၵေႃႈ ပေႃးတြႃးမၼ်းၼႆႉၵေႃႈ လုၵ်ႉမႃးၵမ်းလဵဝ်ၼၼ်ႉ ဝၼ်းၵူႈဝၼ်းတႄႉ လႆႈမိပ်ႇၶႃ ပွၵ်ႈၼၼ်ႉ မိပ်ႇလုၵ်ႉလူင်းမႃး တိုင်ႉတိုင်ႉပႆလူင်းမႃး မႃးၶူပ်းဝႆႈ ၼမ်ႉတႃဢွၼ်ႇဢိုမ်ႈႁူၺ်ႇ ၸဝ်ႈသြႃႇၶႃႈ မိူဝ်ႈၼႆႉတႄႉ ဝေႇတၼႃႇၼၼ်ႉတႄႉ ၶႃႈၸုၼ်ႉလႆႈယဝ်ႉ ႁဵတ်းႁိုဝ်ၸုၼ်ႉလႆႈ ႁဵတ်းႁိုဝ်ၼႆ ၶႃႈၵေႃႈဝႃႈ ၶႂ်ႈတၢႆတၢႆ ၶႂ်ႈတၢႆတၢႆၼႆၵေႃႈ မၼ်းၵေႃႈ ပုတ်းထွတ်ႇလူင်းၵႂႃႇ ၸဝ်ႈသြႃႇ ၶႃႈႁူႉလီယဝ်ႉ ဝေႇတၼႃႇၼႆႉ ၶႃႈႁူႉလီယဝ်ႉ။ ႁူႉၸိူင်ႉႁိုဝ်လႃႇ မႄႈဢွၵ်ႇၼႃႇ။ ဝေႇတၼႃႇၼႆႉ ၺႃးတႄႉ မၼ်းမိူၼ်မႃႁၢႆႉၵူၺ်း ၸဝ်ႈသြႃႇႁူႉၼႆဝႃႇ။ ႁိုဝ် ဝေႇတၼႃႇမိူၼ်မႃႁၢႆႉၼႃႇ။ မိူဝ်ႈႁဝ်းပဵၼ်လုၵ်ႈဢွၼ်ႇၼၼ်ႉ ႁိူၼ်းၼႆႉမီးမႃႁၢႆႉ ပေႃးႁဝ်းၵူဝ်ၼႆ မၼ်းၶႅၼ်းလမ်းၶူပ်းႁဝ်း ၼႆဝႃႇ။ မၼ်းလၢတ်ႈၶႂ်ႈၸႂ်ႈၸႂ်ႈဝႆႉၵေႃႈ ၸွင်ႇၸႂ်ႈ။ ပေႃးႁဝ်းဢမ်ႇၵူဝ်မၼ်းၼႆၵေႃႈ မၼ်းၵေႃႈဢမ်ႇပေႃးႁတ်းၵေႃႈ မႃႁၢႆႉတႄႉၼႆ ႁၢႆႉၼႆဝႃႇ။ မၼ်းမိူၼ်ၸိူင်ႉၼၼ်ၶႃႈ သြႃႇဝေႇတၼႃႇၼႆႉ ပေႃးၸဵပ်းမႃး ပေႃးၶႃႈဝႃႈ ဢလူဝ်ႇ ဢလူဝ်ႇ ဢလူဝ်ႇၼႆ မၼ်းၶႅၼ်းၶူပ်းႁႅင်း ပေႃးၶႃႈဝႃႈ ႁိုမ်း ၼႆ မၼ်းၶိုၼ်းယွၼ်းၵႂႃႇ မိူၼ်ၸိူင်ႉမႃၼၼ်ႉလႄႈလႄႈဝႃႈ ၶႂ်ႈၸႂ်ႈဝႆႉၵေႃႈဝႃႈၵေႃႈ မႄႈဢွၵ်ႇမႃးတူၺ်းလႃႈၼႆ မႃၼၼ်ႉၶႃႈ သြႃႇ ပေႃးတေလမ်းၶူပ်း ပေႃးႁဝ်းၵူဝ်မၼ်းလႅၼ်ႈပၢႆႈ မၼ်းၶႅၼ်းၶႂ်ႈလမ်းၶူပ်း ပေႃးဝႃႈ ၼႆ ပိူၼ်ႈမၼ်းၵေႃႈႁူတ်းလူင်းၵႂႃႇ ၶႃႈၵေႃႈဢမ်ႇၶဵဝ်ႈမၼ်း ၶႂ်ႈတၢႆတၢႆ ၶႂ်ႈတၢႆတၢႆ ဢဝ်မၼ်းၵေႃႈပုတ်းပႅတ်ႈတႄႉၶႃႈ ၸဝ်ႈသြႃႇဢိူၺ်း ၶႃႈၸူမ်းမႃး ၸူမ်းမႃးၼႆ ဢၼ်ၼႆႉဢႃႈ ၼင်ႇဝႃႈ တၢင်းတုၵ်ႉၶၼၼ်ႉ ပၢႆမၼ်းၼႆႉ မၼ်းယဝ်ႉၵၢၼ် မၼ်းၸိုဝ်ႈလၢႆးၵေႇလိတ်ႈပၼ်ႁႃ တေလႆႈတေႃႇသူႈတူၺ်း ၸွင်ႇၸႂ်ႈဢမ်ႇၸႂ်ႈ။ မိူဝ်ႈတေႃႇသူႈၼၼ်ႉတႄႉ ငၢႆႈငၢႆႈ တေႃႇသူႈတႄႉၵေႃႈ မၼ်းလႆႈၼႃႇ လႆႈဢဝ်လွၵ်းလၢႆးၵူႈမဵဝ်းမဵဝ်းတေႃႇသူႈ ပေႃးၼၼ်တႄႉၵေႃႈ ပၼ်ႁႃမဵဝ်းလႂ်သေဢမ်ႇဝႃႈ မၼ်းတေမီးလွၵ်းလၢႆးမၼ်း မိူဝ်ႈၼႆႉတႄႉ ႁဝ်းၸဝ်ႈမႃးလၢတ်ႈၼႄ လွၵ်းလၢႆးတေႃႇသူႈတြႃး ဝႃႈၼၼ်တႄႉ ယေႃးၵီႇၶဝ် ပွင်ႇၸႂ်ႁေလႄႈ ၶတ်းၸႂ်ၵႂႃႇသေၵမ်း ႁႂ်ႈလႆႈၸဵဝ်းထူပ်းၺႃး တြႃးတူႈ တြႃးမျၢတ်ႈ တြႃးသႅၼ် တြႃးမၢၼ်ႇ ငၢႆႈငၢႆႈလူမ်လူမ် ၶၼ်ၶၼ်ဝႆးဝႆး သေၵမ်းလူၺ်ႈတႃႉၼေႃႈ။